ပေႁႅင်းထၢင်ႇယႂ်ႇ ၸႂ်ပႃႇဝႃႇသၼႃႇ သွင်ၵျိူၵ်ႈၸိူဝ်ႉ ၸိူဝ်ႉၶိူဝ်းပိူၼ်ႈႁႅင်း ၼႃႇလီလႆႈၶိုၼ်းဝူၼ်ႉတၢင်းလင်။ ၵေႃႈလႆႈၵႂၢင်ႈမႃးဝိုၼ်း ၵေႃႈလႆႈၵႂၢင်ႈမႃးဝိုၼ်း ပီႈၵေႃႈလဵၵ်ႉလိၼ် ဢမ်ႇႁၼ်သဵၼ်ႈတၢင်းဢမႃး။ ဝႃႈၼၼ် ၼွင်ႉလႆႈပျေႃႇၼႃႇ ပီႈၵေႃႈယေႃးၵႃႇ ပိူၼ်ႈလႆႈတိူဝ်ႉထုၵ်ႇႁၢင်ႈ ဢမ်ႇၸၢင်ႈၶႅၼ်းလႆႈၸမ် ၶဝ်ႈၼႂ်းသႆႈတပ်ႉ မႃးပွတ်ႇႁိုဝ်ၸၢင်ႈယႃႇလႆႈလႃးလႃး။ ပႃးႁူဝ်ၸႂ်ၶႂ်ႈယွၼ်းလၢတ်ႈ ၽွင်းၸၢတ်ႈပၢၼ်ၼွင်ႉ ပဵၼ်လုၵ်ႈလဵင်ႉလုၵ်ႈလေႃး ထုင်ႉမိူင်းပိူၼ်ႈတၢင်ႇဢိူင်ႇ ပေႁႅင်းယဵၼ်ယိူင်ႈၸွမ်းၶဝ်ၼႃႈၼွင်ႉၼႃႈ။ မၢင်ၵေႃႉၵႆႉမေႃလိူင်ႈၵျၢမ်း ႁႃမီးတၢင်းဢၢႆ ပၼ်ပိူၼ်ႈတူၺ်းႁၼ်သၢႆလီႁူးဝူင်း လူင်းမႃးၸွမ်းၶႃႈ ၵႂၢမ်းၸႃႇသဵင်ၶႅင် ႁူဝ်လႅင်ၵႅၼ်ႇပုၼ်ႈ တဵၼ်းသၼ်လင်လူင်းသုၼ်း ၵေႃႈၼၢင်းပွႆႇၼႄပိူၼ်ႈတူၺ်းဢဝ်။ ၵဝ်ပႄႉလီၸၢၼ် ပၢၼ်လုင်းသၢဝ်မႄႈတႆး ၵႆႉသူင်ၵျိူၵ်ႈၽၢမ်း ပုင်ႇတုင်ႇပိူၼ်ႈလၢႆမိူင်း။ ထုင်ႉၵဝ်ႇထုင်ႉၵွၼ်ႇ ပူႇမွၼ်ႇဢွၼ်ႇ တေဝႆႉတႆးၼႆႉမၼ်း ႁွၼ်ႇႁိုဝ်ၸႂ်ၵူၼ်းလိူင်ႇ။ ပေႃးၼွင်ႉသူင်ႇၶႂ်ႈၶိူင်ႈ ယိူင်ႈထုင်ႉၼုင်ႈၶူဝ်း လၢတ်ႈၵႂၢမ်းပိူၼ်ႈၼႅၼ်ႈၼႃႇ ႁဝ်းဝႃႈၼၢင်းၼႆႉ ပဵၼ်သတ်းၵူၼ်း ဢမ်ႇၶႃႈလႃႇ ၼၵ်းၼမ်ၼၵ်းလိၼ် ဢိူဝ်ႈၼႃႈ ဢိူဝ်ႈၼႃႈ။ ယိင်းႁၢႆၸၢႆးတႆး ၶႆႇသိူဝ်ၶိူဝ်း သၢင်ႈၶူင်းၵၢင်မိူင်းၵူၼ်း ၶူၼ်ၶဝ် ၸဝ်ႈႁဝ်းၼႆႉ ၸွင်ႇတၢၼ်ႇလိုမ်း ႁၢင်ႈလိုမ်းတူဝ်။ မၢင်ၵေႃႉၶႅၼ်း ပေႃးၵႂႃႇသေႃႉယူႇႁူမ်ႈၸွမ်း ပိူၼ်ႈသေ ၸူဝ်ႈၵႅပ်ႉၸူဝ်ႈၵမ်း သမ်ႉႁဵတ်းၵႅင်လိုမ်း ၸိူဝ်ႉၶိူဝ်းၵဝ်ႇ ဢဝ်ပိူၼ်ႈၸွမ်းၶူဝ်။ ၵူဝ်တႄႉမဵဝ်းၼမ်ၸႂ်လွၵ်ႇလဵၼ်ႈ ယိူင်ႈယဵၼ်ငၢႆႈ မႄးလၢႆၽၢမ်း ပုင်ႇၸွမ်းပိူၼ်ႈလၢႆမိူင်း။ တႃႇလီဢၢႆသေၼူၵ်ႉၼႆႉ ၵႃၵႆႇပဵတ်းဢွၼ်ႇ တူဝ်ၵွၼ်ႇၼူၵ်ႉၵဵဝ်ႇဢိူင်ႇ ပိူၼ်ႈဢမ်ႇပိူင်ႇသဵင်ႁွင်ႉပၼ် သွတ်ႇလၢႆတွၼ်ႈထႄတိူင်း။ လိူင်ႈတႄႉသူၼႆႉ ႁဵတ်းၵႅင်လိုမ်းပႅတ်ႈၵႂၢမ်းလုၵ်ႈတႆး လၢတ်ႈထႆးၵေႃႈဢမ်ႇပီႈ လီၸၢၼ်းသုတ်းပၢၼ် လီၸၢၼ်းသုတ်းပၢၼ် တႄႉဢိူဝ်ႈ တႄႉဢိူဝ်ႈ။ ယိူင်ႈယိူင်ႈႁၢင်ႈၶိူင်ႈ ပေႃးလိူဝ်ၸိူဝ်ႉၶဝ်ၸၢဝ်းထႆး တီႈတႄႉပဵၼ်တႆးလိုမ်းၶိူဝ်း မၢင်ၸိူဝ်းၼိုင်ႈၶႅၼ်းၼႃႇ ႁိုဝ်ႁူႉတၢင်းယၢၵ်ႈတၢင်းၽၢၼ်။ ၵၢၼ်ပုၼ်ႈၽွၼ်းတွၼ်ႈတႆး လႆႈမီးဝႆႉပဵၼ်ဢီႈသင်ၵေႃႈ ႁႄႉဢမ်ႇပေႃးၶႂ်ႈႁၼ်ၼႃႈၸွမ်း။ ပၢႆသမ်ႉထၢင်ႇလဵၵ်ႉၶိူဝ်းၵဝ်ႇ ၶဝ်ႈၵႂႃႇယုၵ်ႉယွင်ႈၽႃႇသႃႇ ၸိူဝ်ႉၶိူဝ်းပိူၼ်ႈတၢင်ႇယၢၼ် လီသၢၼ်တွၼ်ႈၼႅၼ်ႈဢဝ် လုတ်ႈလူတ်ႈၼႃႈယွမ်း။ ႁွမ်ႁူမ်ႈပႃးဝႃႈ ႁဝ်းၼႆႉ တႆးတႄႉတႆး ယူႇၼင်ႇၵဝ်ႇ၊ ၵဝ်တႄႉတႆး ၵိူတ်ႇမိူင်းပိူၼ်ႈမီးဝႂ်၊ ၵဝ်တႄႉတႆး ၵိူတ်ႇမိူင်းပိူၼ်ႈမီးဝႂ် ၼႆဢိူဝ်ႈ ၼႆဢိူဝ်ႈ။ လုၵ်ႈတူၵ်းၽၢၵ်ႇ မႄႈတၢၵ်ႇတၢႆ လုၵ်ႈႁၵ်ႉပဵၼ်လုၵ်ႈၸင်း ၶမ်းလႅင်ပဵၼ်ထူဝ်ႇၼဝ်ႈ လုၵ်ႈမူင်ႈၵေႃႈမူင်ႈပႅင်း လုၵ်ႈမႅင်းၵေႃႈမႅင်းႁၵ်ႉ လုၵ်ႈလၢင်းႁူႉၶေႃႈ ၵွပ်ႈပေႃႈမႄႈ မေႃသင်ႇမေႃသွၼ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃးတြႃးသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ၸဵမ်မၼ်း ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၸိူဝ်းၸႃႉလႆႈထွမ်ႇယိၼ်း ၸိူဝ်းၸႃႉလႆႈၼဵၵ်းတိတ်းတၢမ်း ၸိူဝ်းၸႃႉၸႃႉၵႃႉ ၸႅၵ်ႇမႅင်ႇၽႄႈသျႄးပၼ် လုၵ်ႈလၢင်းလုၵ်ႈလၢၼ် ၽိတ်ႈမွၵ်ႇလၢၼ်လုၵ်ႈ ၽိတ်ႈမွၵ်ႇပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ် ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ႁူဝ်ၸႂ်တၢင်းႁၵ်ႉၸၢႆးယႂ်ႇၼမ် တႃႇၵေႃႈၸၢႆးႁၵ်ႉမူၺ်ႉၼုမ်ႇၽွင် လၢႆပီမိူင်းၵေႃႈ ပီဢၢၼ်းႁၵ်ႉသူ မူၺ်ႉၼုမ်ႇၽွင်ၵေႃႈ တၢမ်းၸႂ်ပီႈဢေႃႈ။ ပဵၼ်သင်ပဵၼ်ၽၢၼ် သေမီးႁဝ်းဢမ်ႇယၢၼ် သင်ဝႃႈၵဝ်လႄႈမႂ်း ႁၵ်ႉၵၼ်ယူႇၼႆ မိူင်းၵူၼ်းၼႆႉ မၼ်းပဵၼ်ႁၢင်ႈလီ ဢမ်ႇၶီသင်ယဝ်ႉၼေႃႈ။ တႃႇၵဝ်လႄႈမႂ်း ဢမ်ႇၸၢင်ႈမေႃၸင်းၵၼ်ယဝ်ႉ မူၺ်ႉၼုမ်ႇၽွင်ၵေႃႈ ၸၢႆးႁၵ်ႉတၢမ်းၸႂ် ၸႂ်ထိုင်မေးႁၵ်ႉၸၢႆးဢွၼ်ႇမူၺ်ႉၽွင် ယႃႇဢဝ်ၵႂၢမ်းၸိူဝ်းပိူၼ်ႈဢမ်ႇလူဝ်ႇႁဝ်း ႁူဝ်ၸႂ်ၸၢႆးၼႆႉ ႁၵ်ႉမႂ်းၵေႃႉလဵဝ် မူၺ်ႉၼုမ်ႇၽွင်ၵေႃႈ တၢမ်းၸႂ်ပီႈဢွၼ်ႇ။ ႁူဝ်ၸႂ်တၢင်းႁၵ်ႉၸၢႆးယႂ်ႇၼမ် တႃႇၵေႃႈၸၢႆးႁၵ်ႉမူၺ်ႉၼုမ်ႇၽွင် လၢႆပီမိူင်းၵေႃႈ ပီႈဢၢၼ်းႁၵ်ႉသူ မူၺ်ႉၼုမ်ႇၽွင်ၵေႃႈ တၢမ်းၸႂ်ပီႈဢွၼ်ႇ ပဵၼ်သင်ပဵၼ်ၽၢၼ် သေမီးႁဝ်းဢမ်ႇယၢၼ် သင်ဝႃႈၵဝ်လႄႈမႂ်း ႁၵ်ႉၵၼ်ယူႇၼႆ မိူင်းၵူၼ်းၼႆႉ မၼ်းတိုၼ်းႁၢင်ႈလီ ဢမ်ႇၶီသင်ယဝ်ႉၼေႃႈ။ တႃႇၵဝ်လႄႈမႂ်း ဢမ်ႇၸၢင်ႈမေႃၸင်းၵၼ်ယဝ်ႉ မူၺ်ႉၼုမ်ႇၽွင်ၵေႃႈ ၸၢႆးႁၵ်ႉတၢမ်းၸႂ် ၸႂ်ထိုင်မေးႁၵ်ႉၸၢႆးဢွၼ်ႇမူၺ်ႉၽွင် ယႃႇဢဝ်ၵႂၢမ်းၸိူဝ်းပိူၼ်ႈဢမ်ႇလူဝ်ႇႁဝ်း ႁူဝ်ၸႂ်ၸၢႆးၼႆႉ ႁၵ်ႉမႂ်းၵေႃႉလဵဝ် မူၺ်ႉၼုမ်ႇၽွင်ၵေႃႈ တၢမ်းၸႂ်ပီႈဢွၼ်ႇ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ 9 ၶႃႈ။ မၢႆၽူင်းၶၢဝ်ႇ ပွတ်ႇၸေႇတီႇပၢၼ်ၵဝ်ႇၶႃႈဢေႃႈ။ ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅင်လၢႆ ပိၼ်ႇလၢႆႈပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်ႉၸႃႉႁဝ်းၶႃႈ ပီႈၼွင်ႉတႆး လႆႈမီးသႅင်ၽႆး ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး တင်းၵျူဝ်းၸႃး ပီႈၼွင်ႉတႆး လႆႈမီးသႅင်ၽႆး လွင်ႈၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ၼင်ႇႁိုဝ်ပီႈၼွင်ႉတႆး တေလီတေၵျႃႉ လႅၵ်ႈလၢႆႈယုၵ်ႉယွင်ႈ ပိၼ်ႇလၢႆႈသၽႃႇဝ ၸၢတ်ႈပၢၼ်ၵူၼ်း ၸွမ်းၵၼ်ၵႂႃႇ ဝၼ်းတၢင်းမိူဝ်းၼႃႈ ထွမ်ႇတဵဝ်းငဝ်း တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈၼေႃႈ။ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်းၼွမ်းဝႆႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႇၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈၵေႃႉယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO။ တၢင်းလႂ် ဢမ်ႇပႆႇလႆႈၼဵၵ်းတိတ်းတၢမ်းၵေႃႈ ဢမ်ႇပႆႇလႆႈၸႃႇၵ ၸႅၵ်ႇမႅင်ႇၽႄသျႄးၼႆၵေႃႈ ၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇၽႄသျႄး ပၼ်ၼမ်ၼမ်သေလႄႈ လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆပၼ်လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃး ႁူပ်ႉထူပ်းၺႃး တၢင်းယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ ၶိုၼ်ႈယႂ်ႇတူဝ်းတွၼ်း ၸၢတ်ႈပၢၼ်ၵူၼ်း။ ၶေႃႈတုၵ်းယွၼ်း ၶေႃႈသၼ်ႇတၵၢင်ၸႂ် ပၢတ်ႇထၼႃႇ တီႈႁဝ်းၶႃႈၵႂႃႇသူးတွင်းတိူင်ႇ တေႃႇတီႈလႂ်ၵေႃႈယဝ်ႉ တီႈၵၢၼ်တီႈၵျွင်း ၸေႇတီႇၵွင်းမူးၵေႃႈယဝ်ႉ မိူဝ်ႈၽွင်းယၢမ်းလႆႈႁဵတ်းၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ၼင်ႇႁိုဝ်တေလႆႈ ၸဵဝ်းတဵမ်ထူၼ်ႈ ၸေႇၸုင်ႇၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ၸဵဝ်းလႆႈႁူပ်ႉထူပ်းၺႃး ၵျူဝ်းၸႃးပၢတ်ႇထၼႃႇ လွင်ႈလႂ်ၵေႃႈ ၸဵဝ်းဢွင်ႇပွင်ႇဝႃႈ ၸၢတ်ႈပၢၼ်ၵူၼ်း ႁႂ်ႈလႆႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ပၢၼ်ၵူၼ်း ယႃႇပေလႆႈၸွၼ်ယူႇ ယႃႇပေလႆႈၸွၼ်ၵိၼ် ႁႂ်ႈမီးတီႈလိၼ်တီႈၵွၼ်း တီႈၼွၼ်းတီႈယူႇတီႈသဝ်း ပၢၼ်ၵူၼ်းႁဝ်း ႁႂ်ႈၸေႇၸုင်ႇတဵမ်ထူၼ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ တဵင်ႈငဝ်းၶၢဝ်းၼႃႈလီ ၵွင်မွင်းယၢမ်းမႃး ႁူပ်ႉထူပ်းၺႃးၵၼ်မိူဝ်ႈၼႆႉ လႄႈ ဢဝ်ၼမ်ႉၵႂၢမ်းတႆးပၢၼ်ၵဝ်ႇ ၸၢႆးမူးလိင်ႇ ၸႃႇတိၵေးသီး မိူဝ်ႈလဵဝ်ၵေႃႈ ႁိူၼ်းယေးပိူၼ်ႈ ယူႇတၢင်းဝဵင်းႁႅင် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လၢႆးႁႆႈၵွင်မွင်းတႆး ယဝ်ႉၵေႃႈ ပၢႆဢမ်ႇပေႃး လႆႈလွမ်မူၼ်ႈတူၼ်ႈၸႂ်ပၼ် ၵွပ်ႈပိူဝ်ႈဝႃႈ ၽွင်းယၢမ်းၸမ်တေ ၶၢဝ်းႁိုဝ်ႉၶၢဝ်းၽူၼ် ၸမ်တေယၢၼ် ၸမ်တေၽၢတ်ႇ ၶၢဝ်းၵတ်းၵေႃႈ ၸမ်တေ ၸမ်ၶဝ်ႈမႃးလွႆးလွႆး ငွႆႈၶဝ်ႈမႃးၵူႈမိူဝ်ႈၵူႈဝၼ်း မဝ်ႇၵႃး တၢင်းၵျူဝ်းၸႃးပီႈၼွင်ႉတႆး ပေႃးၸမ်တေယဵပ်ႇယၢင်ႈၶဝ်ႈၼႂ်းလိူၼ် 12 ၼႆၵေႃႈ ပိူၼ်ႈတေမီးပွႆးၵူပ်ႉၵူႈ ပွႆးပၢင်ၶႅၵ်ႇၵၼ် ပီႈၼွင်ႉႁဝ်းၶႃႈ တႅပ်းတတ်းၸႂ်ဢွၵ်ႇၵၼ် ပဵၼ်ၽူဝ်ပဵၼ်မေး လႆႈယူႇၵၼ်ပဵၼ်ၽူဝ်ပဵၼ်မေးမႃးယဝ်ႉ ၵူၺ်းၼႃႇ ဢမ်ႇပႆႇလႆႈၸႃႇၵ ဢမ်ႇပႆႇလႆႈႁဵတ်းပွႆးပၢင်ၶႅၵ်ႇ ၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ပိူၼ်ႈၵေႃႈတေမီးပွႆးပၢင်ၶႅၵ်ႇ တႃႇဝုၼ်ႇပုၼ်ႈၽွၼ်း တေလႆႈၵူမ်ႈၵွမ်း ၶွပ်ႈၶုၼ်းမုၼ်တၢင်ႇ တေႃႇပူႇတေႃႇၼၢႆး တေႃႇပေႃႈတေႃႇမႄႈ တေႃႇၽီႁေႃၽီႁိူၼ်း တေႃႇၽီၸိူဝ်ႉၽီၶိူဝ်း ၽီပေႃႈၽီမႄႈ တီႈပိူၼ်ႈလႆႈပၢဝ်ႉႁဝ်းမႃးၵိူတ်ႇ ပိူၼ်ႈတေလႆႈၸႃႇၵ ႁဵတ်းပွႆးပၢင်ၶႅၵ်ႇၵၼ် ပေႃးၸိူင်ႉၼင်ႇၼၼ် တႅမ်ႈၶႃႈ တႅမ်ႈၶႃႈ ႁၢင်ႈႁႅၼ်းၸႃႇဢုၵမ်ႇတႅမ်ႈ ၸိူဝ်းၸႃႉတွင်ႈထၢမ်ၵၼ်မႃးတင်းၼမ်။ ပိူၼ်ႈတေမႃးမၼ်ႈလုၵ်ႈယိင်းႁဝ်းဝႃႈ ပေႃႈၸေးလေး ပိူၼ်ႈတေမႃးယွၼ်းဝႃႈ တေဝၼ်းလႂ်လီၶႃႈ။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ တေႁဵတ်းပွႆးပၢင်ၶႅၵ်ႇယွၼ်းယဝ်ႉၵေႃႈ တေၵိၼ်ၼမ်ႉၼဵင်ႈၵၼ် ႁႂ်ႈမၼ်းယဝ်ႉယႃႇၶႄႇၶႄႇၵႂႃႇ ၵႃႈပၢၼ်ၼင်ႇၼႆၶႃႈၼႆႉ ဢမ်ႇတုၵ်ႉဢမ်ႇယွၼ်းႁၢင်ႈၼမ်ဢေႃႈ ပေႃႈၸေးလေး။ ၸႂ်ႈယဝ်ႉၶႃႈၼၼ်ႉၼေႃႈ ၶိူဝ်းတႆးႁဝ်း တေလႆႈမီးပၵ်းမီးပိူင်ယူႇၶႃႈ လွင်ႈတႄႇၼႃႈႁိူၼ်း။ ဢဵၼ်ဢၢၼ်းတီႈတေ ယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ ပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႈပဵၼ်မၢႆၵေႃႈယဝ်ႉ ဢဵၼ်ဢၢၼ်းတီႈတေတႄႇၼႃႈႁိူၼ်း လုၵ်ႈၵေႃႉပေႃႈၵေႃႉမႄႈ မၢင်ၵေႃႉၵေႃႈ ၵေႃႉၽႃႇသႃႇ ၵေႃႉသႃႇသၼႃႇ ၵေႃႉၸိူဝ်ႉၶိူဝ်းၵေႃႈမီး မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပၵ်းပိူင်ပီႈၼွင်ႉတႆးႁဝ်းၶႃႈၼႃႇ ပီႈၼွင်ႉႁဝ်းၶႃႈ ၸိူဝ်းၸႃႉပိူၼ်ႈလႄႉၵၼ်ငိူင်ႉဝႄႈ ပိူၼ်ႈလႄႉၵၼ်ယိူၼ်ႉၼေႃႈ ၼႂ်းၸိူဝ်ႉၶိူဝ်းတႆးႁဝ်းၶႃႈ မၼ်းမီးယူႇတီႈၵႅပ်ႈတီႈၵႅပ်ႈၵေႃႈ မွၵ်ႈပႅတ်ႇႁူဝ်ၶေႃႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇပၢတ်ႈၼိုင်ႈၶႃႈ ပိူၼ်ႈလႄႉၵၼ် မၼ်ႈၵႅၼ်ႇတႄႇၼႃႈႁိူၼ်း တႅပ်းတတ်းၸႂ်ဢဝ်ၵၼ်ပဵၼ်ၽူဝ်ပဵၼ်မေး ၼႂ်းဝႃႇ 3 လိူၼ် တႄႇဢဝ်လိူၼ် 8 မူၼ်း တေႃႇပေႃးထိုင်လိူၼ် 11 မူၼ်း ဢၼ်ၼႆႉပိူၼ်ႈလႄႉၵၼ်လႃးလႃး ပီႈၼွင်ႉႁဝ်းၶႃႈ ၶိူဝ်းတႆးႁဝ်း။ ၼင်ႇပၢတ်ႈသွင် ဝၼ်းသိၼ်ဝၼ်းၽြႃး ဢမ်ႇဝႃႈၼႂ်းဝႃႇ ၼွၵ်ႈဝႃႇၵေႃႈယဝ်ႉ ဝၼ်းၽိတ်ႈၵေႃႈယဝ်ႉ ၽိတ်ႈ 7 ၶမ်ႈ ၽိတ်ႈ 13 ၶမ်ႈ ၽိတ်ႈ 14 ၶမ်ႈၵေႃႈယဝ်ႉ မႂ်ႇ 8 ၶမ်ႈ လွင် 8 ၶမ်ႈ လပ်း 14 ၶမ်ႈ မူၼ်း 15 ၶမ်ႈ ဝၼ်းသိၼ်ဝၼ်းၽြႃး ၶိူဝ်းတႆးႁဝ်း ပိူၼ်ႈလႄႉၵၼ်ငိူင်ႉဝႄႈ ၽႂ်လႂ်လႆႈၽိတ်းပိူင်ႁိူင်းၵိူင်းၸႃႉၸိူဝ်းၼႆႉ ၵႆႉလႆႈႁူပ်ႉထူပ်းၽူဝ်တီႈမိူၵ်ႈတီႈၵျၢမ်း ၼၢင်းယိင်းဢဝ်တဝ်ႈဢဝ်ထၢၼ်ႇဢဝ်ၵႅတ်ႉဢဝ်ၽိုၼ်း လႄႇၵၢင်ၶမ်ႈၵၢင်ၶိုၼ်း ဢမ်ႇႁူႉၵႃႈၶၼ်တၢင်းပဵၼ်ယူႇတၢင်းပဵၼ်ၼၢင်းယိင်း မီးလုၵ်ႈလၢင်းလုၵ်ႈလၢၼ် တိုဝ်ႉတၼ် ဝႃႈယၢပ်ႇဝႃႈယၢပ်ႇ တၢပ်ႈၵႂႃႇၵူႈသမ်ႇၵူႈလွင်ႈ။ ၶိူဝ်းတႆးႁဝ်း ပိူၼ်ႈထိုင်လႄႉၵၼ်ငိူင်ႉဝႄႈ ၼႂ်းဝႃႉၼႆႉ ဝၼ်းသိၼ် ဝၼ်းၽြႃးၼႆႉ ဝၼ်းၽိတ်ႈၼႆႉ ၸႃႉၸိူဝ်းၼႆႉ။ ပၢႆဢမ်ႇပေႃးၼင်ႈပၢတ်ႈသၢမ် ပိူၼ်ႈလႄႉၵၼ်ငိူင်ႉဝႄႈ ဝၼ်းပႅတ်ႇၶွင်ဝၼ်း ဝၼ်းပႅတ်ႇၶွင်ဝူင်ႈ ဝၼ်းပႅတ်ႇၶွင်လိူၼ် ၼိုင်ႈလိူၼ်တေလႆႈမီးဝၼ်းပႅတ်ႇ ၼိုင်ႈလိူၼ်ၵေႃႈတေလႆႈမီးဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၼႃႇၼေႃႈ။ ယဝ်ႉၵေႃႈ ၼင်ႈပၢတ်ႈသီႇၵေႃႈ ပိူၼ်ႈလႄႉၵၼ်ငိူင်ႉဝႄႈ လိူၼ်ၵိၵ်ႈၶႃႈ ၸိူင်ႉၼင်ႇ လိူၼ်ၸဵင်ၼႆႉ လိူၼ်သၢမ်ၼႆႉ လိူၼ်ႁႃႈ လိူၼ်ၸဵတ်း လိူၼ်ၵဝ်ႈ လိူၼ် 11 ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်တႄႇၼႃႈႁိူၼ်း။ ၽႂ်လႂ်တႄႇၺႃးလိူၼ်ၵိၵ်ႈၵေႃႈ ပွင်ႇဝႃႈ ယူႇၵေႃႉတီႈၶႃႈ ၶႂ်ႈမီးလုၵ်ႈ ၶႂ်ႈယူႇၵၼ်ပဵၼ်ၽူဝ်ပဵၼ်မေး ၵိၼ်ၶဝ်ႈႁူမ်ႈတႃႇတေႃႇၵၼ်ၼႆႉ ဢူဝ်း ယၢပ်ႇၼႃႇ။ ႁဵတ်းၵႂႃႇႁဵတ်းမႃးၵေႃႈ ယၢၼ်ၵၼ်ၼေႃႈ၊ ၽူဝ်ၵႂႃႇႁႂ်ႈမေးမႂ်ႇထႅင်ႈ မေးၵႂႃႇႁႂ်ႈၽူဝ်မႂ်ႇထႅင်ႈ ၼၼ်ႉၼေႃႈ။ ပိူၼ်ႈထိုင်လႄႉၵၼ်ၼႂ်းလိူၼ်ၵိၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃးၼင်ႈပၢတ်ႈႁႃႈ ပိူၼ်ႈၵေႃႈလႄႉၵၼ်ငိူင်ႉဝႄႈ ၼႂ်းၸဵတ်းလုၵ်ႈဝၼ်းပႅတ်ႇယႃႇႁူႉၼႆႉ ပိူၼ်ႈလႄႉၵၼ်တႄႇၼႃႈႁိူၼ်း မၼ်ႈၵႅၼ်ႇၵၼ်ၼႆႉ ၸႃႉၸိူဝ်းၼႆႉ ၼႂ်းဝၼ်းတၼင်းလႃႇ ဝၼ်းၸၼ် ၼႂ်းဝၼ်းဢင်းၵၢၼ်း ၼႂ်းဝၼ်းပုတ်ႉတႁူး ဝၼ်းပုတ်ႉ ၽႂ်လႂ်တႄႇမၼ်ႈၵႅၼ်ႇၵၼ်ၵေႃႈယဝ်ႉ တႄႇၼႃႈႁိူၼ်းၵေႃႈယဝ်ႉ ၺႃးဝၼ်းတၼင်းလႃႇ ဝၼ်းၸၼ် ၶိူဝ်းတႆးႁဝ်းၼပ်ႉယမ်ဝႃႈ ၼႃႈႁိူၼ်းၼၼ်ႉ ၽူဝ်ၵေႃႉလဵဝ်ဢမ်ႇပေႃးၶႃႈ မေးၵေႃႉလဵဝ်ဢမ်ႇႁူႉၸၵ်းပေႃးၶႃႈ ၵမ်းၵႂႃႇႁႂ်ႈၽူဝ်မႂ်ႇထႅင်ႈ ၵမ်းၵႂႃႇႁႂ်ႈမေးမႂ်ႇထႅင်ႈ ၼၼ်ႉယဝ်ႉ ၽႂ်လႂ်တႄႇၺႃးမၼ်ႈၺႃး ၼႂ်းတၼင်းလႃႇ ဝၼ်းၸၼ် ဝၼ်းဢင်းၵၢၼ်း ပိူၼ်ႈၵေႃႈလႄႉၵၼ်ငိူင်ႉဝႄႈ ၽႂ်လႂ်မၼ်ႈ ၽႂ်လႂ်တႄႇ ၺႃးဝၼ်းဢင်းၵၢၼ်း ပွင်ႇဝႃႈ ၼႂ်းႁိူၼ်းၼၼ်ႉၼႃႇ မၢင်ၵေႃႉၼႆႉၵေႃႈ မေးလႆႈၵိၼ်ၶဝ်ႈၵပ်းၼမ်ႉတႃယူႇၵူႈတႃႇ လုၵ်ႈလၢင်းၼႆႉ တႃႇတီႈတေလႆႈၵိၼ်ဢိမ်ႇၼွၼ်းဢုၼ်ႇ ဢမ်ႇမီးဢႃႉၶႃႈ။ ၵေႃႉတီႈပဵၼ်ၽူဝ် မိူၵ်ႈမိူၵ်ႈၵျၢမ်းၵျၢမ်းသႂ်ႇ ပိၼ်ႈၽိူၼ်ၶဝ်ႈၽိူၼ်ၽၵ်းယူႇတႃႇသေႇ တေႃးသၼၼ်ႉ ပေႃႉယူႇတႃႇသေႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃးပုတ်ႉတႁူး ဝၼ်းပုတ်ႉၼႆႉၵေႃႈ ၵႆႉလႆႈတူၵ်းတၢင်းလီဢၢႆၶႃႈ။ မၢင်ၵေႃႉ ၸွင်ႇႁၼ်တႄႇၼႃႈႁိူၼ်းၵၼ်မႃး မေးလၵ်ႉႁုပ်ႈဢဝ်ငိုၼ်းၶမ်း ၵႂႃႇႁႂ်ႈၽူဝ်မႂ်ႇထႅင်ႈ ပွႆႇႁႂ်ႈၵေႃႉတီႈပဵၼ်ၽူဝ် တူၵ်းတၢင်းလီဢၢႆယူႇ တၢင်းပီႈတၢင်းၼွင်ႉ ၼႂ်းၶႄႇၵၢင်ဝၢၼ်ႈ။ မၢင်ၵေႃႉ တႄႇၼႃႈႁိူၼ်းမႃး ၵေႃႉတီႈပဵၼ်ၵူၼ်းၸၢႆး လႆႈႁႂ်ႈၼၢင်းယိင်းယဝ်ႉ ပၢႆႈပႅတ်ႈထႅင်ႈ ႁဵတ်းႁႂ်ႈၼၢင်းယိင်း လုၵ်ႈမၢၼ်းတဵမ်တွင်ႉ မၢၼ်းလႆႈၽၢၼ်ပေႃႉထႅင်ႈ ၸႃႉၸိူဝ်းၼႆႉ ပိူၼ်ႈထိုင်လႄႉၵၼ်ငိူင်ႉဝႄႈ ၼႂ်းဝၼ်းပုတ်ႉတႁူး ဝၼ်းပုတ်ႉ လွင်ႈတႄႇၼႃႈႁိူၼ်းလႄႈ ၵၢၼ်မၼ်ႈၵႅၼ်ႇၵၼ် ပႅၵ်ႉသမ်ႉဝႃႈ ပဵၼ်လိူၼ် 12 ပဵၼ်လိူၼ်ၵူပ်ႉၵေႃႈယဝ်ႉ ၶိူဝ်းတႆးႁဝ်း ၵမ်ႈၼမ်ၼမ် ပိူၼ်ႈတေလႄႉၵၼ် လိူၼ် 4 လိူၼ် 6 ယဝ်ႉၵေႃႈ လိူၼ် 12 ၼႂ်းသၢမ်ႁူၺ်ႇၼႆႉၶႃႈ။ ယဝ်ႉၵေႃႈ လိူၼ်ၵမ် လိူၼ် 8 လိူၼ် 10 ပိူၼ်ႈလႄႉၵၼ်ၶႃႈ လွင်ႈတႄႇၼႃႈႁိူၼ်းမၼ်ႈၵႅၼ်ႇ ပုၵ်းႁိူၼ်းပုၵ်းယေး ၶိုၼ်ႈယူႇႁိူၼ်းမႂ်ႇၵေႃႈယဝ်ႉ။ ယဝ်ႉ ပၢႆဢမ်ႇပေႃးၼင်ႈပၢတ်ႈႁူၵ်းၶႃႈ လိူၼ်လႂ် ဝၼ်းလႂ် ဝူင်ႈလႂ် မၼ်းသိုဝ်ႈတၢင်းဝၼ်းၽီၵိၼ်ၵူၼ်း ပိူၼ်ႈၵေႃႈဢမ်ႇလႄႉၵၼ်ၶႃႈ။ ပေႃးလႃႈလီႈႁဵတ်းၵႂႃႇၺႃးဝၼ်းၽီၵိၼ်ၵူၼ်း ၵႂႃႇၶိုၼ်ႈပႂ်ႉပိူၼ်ႈ ပိူၼ်ႈၵေႃႈပေႉၵိၼ် ပေႃးဢမ်ႇလႆႈၵိၼ်လႆႈၼုင်ႈလႆႈဝႆ ဢမ်ႇလႆႈၵႂႃႇလႆႈပႆ ၵႂႃႇၶိုၼ်ႈၶူၺ်ပိူၼ်ႈ ဢလူဝ်းလူဝ်းလူဝ်း လင်တေႃးၽႃႉ ၼႃႈတေႃးလိၼ် ပိူၼ်ႈလႆႈၵိၼ် လႆႈၵိၼ် ပိူၼ်ႈလႆႈၼုင်ႈ လႆႈၼုင်ႈ သုၵ်ႉယုင်ႈယူႇၵူၺ်း ၵုမ်ႇလူၺ်ႈႁဵတ်းပၼ်ပိူၼ်ႈမဵဝ်းလဵဝ် ၼၼ်ႉၼေႃႈ ၽီၵိၼ်ၵူၼ်း။ မၢင်ပွၵ်ႈၵေႃႈ ယႃႉတဝ်ၵဝ်း ပိူၼ်ႈမႃးၶိုၼ်ႈၶူၺ် လုၵ်ႈၶူၺ်ႁႆႈၽႅဝ် ဢၼ်ၼႆႉပုၼ်ႉ ႁဵတ်းႁႂ်ႈပေႃႈၶွင်မေး ႁႅမ်ငႅၼ်းတေႃႇၵၼ်ဝႃႈ ၸႃႉၸိူဝ်းၼႆႉ မေႃးမေးလွင်ႈဢုၵ်ႉၸႃႇပိၵ်ႉၸေးဝႃႈ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ၶႃႈ လွင်ႈၽီၵိၼ်ၵူၼ်း။ ယဝ်ႉ ဝၼ်းတီႈမၼ်းမူၺ်ႉလွင်ႈမၢဝ်ႇသၢဝ် ၶေႃႈတီႈၸဵတ်းၶႃႈ မူၺ်ႉမၢဝ်ႇသၢဝ်ၼႆႉ မူၺ်ႉၼၢင်းယိင်းၼႆႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉ ပၢႆပေႃးၼင်ႈပၢတ်ႈပႅတ်ႇၼႆႉ ပိူၼ်ႈၵေႃႈတေလႄႉၵၼ် ၼပ်ႉတွၵ်ႇသွၼ်ႇတွၵ်ႇ ဢဝ်ၵၢမ်ႇၸတႃႇဝႃႇသၼႃႇ လုၵ်ႈဝၼ်းၶွင်ၵူၼ်းသွင်ၵေႃႉ တၢင်းယိင်းလႄႈၸၢႆး ၸၢႆးလႄႈယိင်း ဢမ်ႇဝႃႈပဵၼ်မၢဝ်ႇပဵၼ်သၢဝ်ၵေႃႈယဝ်ႉ ပဵၼ်ႁၢင်ႉပဵၼ်မၢႆယူႇၵေႃႈယဝ်ႉ ပိူၼ်ႈတွင်ႈထၢမ်ထိုင် သြႃႇသမႃး တီႈပွင်ႇၸႅင်ႈလႅင်း လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် လိူၼ်မႂ်ႇဝၼ်းလႂ် ထုၼ်းလိူၼ်လွင်ႈဝၼ်းလႂ်လီ တၢင်းႁီတၢင်းၶီၼၼ်ႉတေဢေႇ တၢင်းတႄႇတၢင်ႇ တၢင်းသုၶၶျၢမ်းသႃႇၼၼ်ႉတေၼမ် တၢင်းၵျၢင်ႉၵမ်ၵူၼ်းသွင်ၵေႃႉ တေလႆႈပႆၼႂ်းသဵၼ်ႈတၢင်းလဵဝ်ၵၼ်။ ပိူၼ်ႈလႄႉၵၼ် ၼပ်ႉတွၵ်ႇသွၼ်ႇတွၵ်ႇယဝ်ႉ လႆႈလိူၼ်ယဝ်ႉ လႆႈပီယဝ်ႉ လႆႈလိူၼ်ယဝ်ႉ လႆႈပီယဝ်ႉ လႆႈဝူင်ႈယဝ်ႉ လႆႈဝၼ်းယဝ်ႉ ၵမ်းၼၼ်ႉၵေႃႈ တေလႆႈၶိင်ႇၼႃႇလီႇ ၵွင်းမွင်းယၢမ်းဝႃႈ ဢူဝ်း ၵၢင်ၼႂ်လီႁိုဝ်ၼေႃႈ ဝၢႆးဝၼ်းလီႁိုဝ်ၼေႃႈ ပိူၼ်ႈၸင်ႇၵွႆႈတေၸႃႉတေၵူပ်ႉၵူႈ ႁဵတ်းပွႆးပၢင်ၶႅၵ်ႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ၸႃႉၸိူဝ်းၼႆႉ ၽႂ်လႂ်မေႃယုမ်ႇယမ် မေႃၼပ်ႉယမ် မေႃၵူဝ်းၵႂၢႆး ၵေႃႈတေပဵၼ်ပုၼ်ႈၽွၼ်းလီၶႃႈ ၼႂ်းၸၢတ်ႈပၢၼ်ၵူၼ်း။ ၵူၺ်းၼႃႇ မၢင်ၵေႃႉ ဢဝ်လေႃးၽ တေႃးသ ဢဝ်တၼ်ႇႁႃႇၵိလေႇသႃႇ ဢွၼ်ႁူဝ်ထူဝ်းတၢင်း ဢမ်ႇႁူႉပွင်ႇၸႅင်ႈလႅင်း လွင်ႈၽိတ်းလွင်ႈပၢင်း လွင်ႈဝၼ်းသိၼ်ဝၼ်းၽြႃး တၢင်းၵျူဝ်းၸႃးၵေႃႈ ၵႆႉလႆႈယူႇၼႂ်းငရၢႆးမိူင်းၵူၼ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ သုၵ်ႉယုင်ႈယူႇတႃႇသေႇ မႆႈတၢင်းၼွၵ်ႈ မဝ်ႇၵႃးမႆႈပႃး ၼႂ်းမၢၵ်ႇႁူဝ်ၸႂ်ထႅင်ႈ တၢင်းတုၵ်ႉၶယၢပ်ႇၵိၼ်း ႁူဝ်ပေႃးဢမ်ႇႁိူတ်ႇ ႁၢင်ပေႃးဢမ်ႇႁႅင်ႈ မီးလုၵ်ႈပဵၼ်သွင်ၵေႃႉ တိုၵ်ႉမႃးပေႉၵိၼ်ၵၼ်ယူႇဝႃႈ။ ၸႃႉၸိူဝ်းၼႆႉ မိူဝ်ႈယူႇၸွမ်းၵၼ်မႃး ဢႃႇယုပေႃးပဵၼ် 50 60 70 ဢႃႉ တိုၵ်ႉမႃးထၢမ်ပႅတ်ႈၵၼ်ထႅင်ႈယူႇ တိုၵ်ႉမႃးပေႉၵိၼ်ၵၼ်ထႅင်ႈယူႇၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်ႉၶိူဝ်းတႆးႁဝ်း ၽြႃးဝိၼ်ႇဝၢႆႇ ႁူပ်ႉထူပ်းၺႃးသၢႆမႁႃႇမဵတ်ႉတႃႇ ပိူၼ်ႈၵေႃႈတေၶိုၼ်ႈယႂ်ႇတူဝ်ႈတွၼ်းၵၼ်။ ပေႃးၸိူင်ႉၼင်ႇၼၼ် ၼႂ်းၽွင်းယၢမ်းလိူၼ် 13 ၼႂ်းလိူၼ် 12 မႂ်ႇၼေႃႈ ဝၼ်းတႃႇဝုၼ်ႇပုၼ်ႈၽွၼ်း တေတႄႇၼႃႈႁိူၼ်းလႄႈ တႃႇဝုၼ်ႇပုၼ်ႈၽွၼ်း ဢဵၼ်ဢၼ်တီႈတေမၼ်ႈၵႅၼ်ႇၵၼ်ၼေႃႈ တေမီးဝၼ်းၵျႃႇသပတေး ဝၼ်းၽတ်း တီႈ 23 လိူၼ် 12 မႂ်ႇ 2 ၶမ်ႈ၊ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 24 လိူၼ် 12 မႂ်ႇ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်။ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 26 လိူၼ် 12 မႂ်ႇ 5 ၶမ်ႈ၊ ဝၼ်းၵျႃႇသပတေး ဝၼ်းၽတ်း တီႈ 30 လိူၼ် 12 မႂ်ႇ ၶိုၼ်ႈ 9 ၶမ်ႈ။ ဢၼ်ၼႆႉ ၽွင်းယၢမ်းလိူၼ်မႂ်ႇၼေႃႈ ဝၼ်းတီႈ 23 24 26 30။ ပေႃးပဵၼ်လိူၼ်လွင်ႈ တေပဵၼ်ၵျႃႇသပတေး ဝၼ်းၽတ်း တီႈ 6 လိူၼ် 12 လွင်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး ၽူဝ်မေးတေမီးဢုၵ်ႉၸႃႇပိၵ်ႉၸေး ၼမ်လိူင်ႇၵႂႃႇၼႃႈ။ သွၵ်ႉၵျႃႇ ဝၼ်းသုၵ်း တီႈ 12 လိူၼ် 12 လွင်ႈ 2 ၶမ်ႈ၊ ၸၼေႇ ဝၼ်းသဝ် တီႈ 8 လိူၼ် 12 လွင်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်။ တၼင်းၼူၺ်ႇ ဝၼ်းတိတ်ႉ တီႈ 9 လိူၼ် 12 လွင်ႈ 4 ၶမ်ႈ၊ သွၵ်ႉၵျႃႇ ဝၼ်းသုၵ်း တီႈ 14 လိူၼ် 12 လွင်ႈ 9 ၶမ်ႈ၊ ၸၼေႇ ဝၼ်းသဝ် တီႈ 15 လိူၼ် 12 လွင်ႈ 10 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းလိုၼ်းသုတ်း တေပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 16 လိူၼ် 12 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ တႃႇဝုၼ်ႇပုၼ်ႈၽွၼ်း တေမၼ်ႈၵႅၼ်ႇၵၼ် တႅပ်းတတ်းၸႂ် ယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းတႃယေး ႁဵတ်းပွႆးပၢင်ၶႅၵ်ႇ သွင်ႇမင်ႇၵလႃႇၵူပ်ႉၵူႈ လူဝ်ႇလူဝ်ႇ ၸႃႉၸိူဝ်းၼႆႉ ၽွင်းယၢမ်းလိူၼ် 12 ၶႃႈၼႃႈ ၶႅမ်ႉလီၼႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးၸူမ်းသိူဝ်းၸွမ်းၶႃႈ ၸိူဝ်းၸႃႉလႆႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ လႆႈမၢၵ်ႈလႆႈမီး မဝ်ႇၵႃႈၵဵဝ်ႇၸႃႉ လႆႈပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႈ ၵူႈပၢတ်ႈပၢတ်ႈ ဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်ႈၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈပၢတ်ႈလႆႈယုၵ်ႉတူဝ် ယေႃးၶိင်းတၢင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈၽၢင် ပူႇၸေႃႇ ၶွင်တႄႉတႄႉ မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ လႆႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်ၵိၼ် ပၼ်သိၼ်ပၼ်တၢၼ်း လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်း ၵွပ်ႈပိူဝ်ႈပုၼ်ႈၽွၼ်း တင်းသတ်ႉထႃႇ ဢွၼ်ႁူဝ်ထူဝ်းတၢင်း လူင်းဢလၢင်း ၸႂ်ႉပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်လႅၼ်ႇ ၽိတ်ႈပၢင် ပူႇၸေႃႇ မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်းၼေႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ ၽႄပဵၼ်သၢမ်ပုၼ်ႈၼေႃႈ။ ပုၼ်ႈၼိုင်ႈၵေႃႈ ႁူႉၸၵ်းသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ၊ ပုၼ်ႈၼိုင်ႈၵေႃႈ ႁူႉၸၵ်းၸႂ်ႉၸၢႆႇ ၼႂ်းႁိူၼ်းၼႂ်းယေး၊ ထႅင်ႈပုၼ်ႈၼိုင်ႈၵေႃႈ ၽူဝ်မေးၵေႃႈ မေႃႁွမ်သိမ်းၶႃႈ။ ၽူဝ်လႆႈမႃး 10,000 ၼိုင်ႈသွင်း၊ မေးလႆႈမႃး 10,000 ၼိုင်ႈသွင်းၵေႃႈယဝ်ႉ ႁဝ်းၵေႃႈလူဝ်ႇဝႆႉဝႃႈ ငိုၼ်းၵႄႈၵွင်ၵၢင် တင်းၽူဝ်တင်းမေးၼႆႉ ႁဝ်းတေပွင်လေႃးဝႆႉပၼ်လုၵ်ႈလၢင်း တႃႇမိူဝ်းၼႃႈ လူဝ်ႇမေႃၶိုင်ပွင်ၶႃႈ ၵူၼ်းသွင်ၵေႃႉၼေႃႈ။ ဢမ်ႇၸႂ်ႈလႆႈဝႃႈ ဢမ်ႇမီးတၢင်းသိုဝ်ႈယူဝ်းတေႃႇၵၼ် သိူင်ႇၵိၼ်သိမ်းၵိၼ်တေႃႇၵၼ် ဢမ်ႇဢုပ်ႇတိူင်ႇပၢင်ႇၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽူဝ်လႆႈမႃး ၽူဝ်ႁုပ်ႈသိမ်းပၢႆပႅတ်ႈ၊ မေးလႆႈမႃး မေးႁုပ်ႈသိမ်းပၢႆပႅတ်ႈ။ ငိုၼ်းၶမ်းမၼ်းၸႂ်ႉလႆႈၼႂ်းမိူင်းၵူၼ်း ၵႃႈၼၼ်ႉၵူၺ်း။ ပေႃးႁဝ်းလူႉႁၢႆတၢႆပႅတ်ႈယဝ်ႉ ႁဝ်းၵေႃႈဢမ်ႇလႆႈဢဝ်ၵႂႃႇၸွမ်းယဝ်ႉ။ ပေႃးၸိူင်ႉၼင်ႇၼၼ် ႁၵ်ႉၵၼ်ပႅင်းၵၼ်ၵျိူၵ်ႈၵၼ်ၼႆၵေႃႈ ဢဝ်တၢင်းမဵတ်ႉတႃႇယူႇလူၺ်ႈၵၼ်သေလႄႈ တုၵ်ႉၶႁူမ်ႈၶီ မီးႁူမ်ၸမ် ႁပ်ႉၶၢမ်ႇၽွၼ်းလီၸွမ်းၵၼ် ပၼ်ႁႅင်းၸႂ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ ပေႃးပဵၼ်တီႈၵၢၼ်တီႈၵျွင်း ပူႇၸေႃႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်း တူၺ်းဢဝ်ၵေႃႉလဵဝ်ၶႃႈ။ ဢဝ်ၵမ်ႁႅင်း ဢဵၼ်ႁႅင်း တၢင်းသတ်ႉထႃႇ တၢင်းသတ်ႉထႃႇ ၸေႇတၼႃႇ ပဵၼ်လႆႈ။ ပီႈၼွင်ႉတၢင်းႁၢင်ႈလူင် ၵႂႃႇတီႈဝၢၼ်ႈသၼ်ပူလိူၺ်း ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပူႇၸေႃႇတီႈမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်းၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇၼႂ်းဝဵင်းလမ်းပုၼ်း ၼႂ်းဝၢင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇ တီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၶႃႈ။ လူင်းလွႆဢိၼ်းထၼူၼ်းမႃး ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ဢွၼ်တၢင်းသုတ်း ငွၵ်းၵႂႃႇၽၢႆႇၶႂႃ ၶဝ်ႈၵႂႃႇတၢင်းဝၢၼ်ႈၶွင်ပဝ်ႇၼိူဝ် ယူႇၽၢႆႇၶႂႃမိုဝ်း သႅင်ႇလၢၼ်ႉသီလႃၽွၼ်း ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၶႃႈ။ ပီႈၼွင်ႉတၢင်းလွႆတဝ်ႈ တၢင်းႁွတ်ႈ ၵႂႃႇတီႈႁွတ်ႈၶဝ် တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼႃႈ ၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပေႃးပဵၼ်လိူၼ် 11 ပွင်ႇဝႃႈပဵၼ်လိူၼ်ၵိၵ်ႈၶႃႈ။ ပေႃးလပ်းတေလႆႈလပ်းၵူပ်ႉ တေလႆႈၵႂႃႇလပ်းႁူပ်ႉထူပ်းၺႃး ၼႂ်းဝၼ်းဢင်ႇၵႃႇ တီႈ 21 လိူၼ် 11 လွင်ႈ 14 ၶမ်ႈ တႃႇတီႈတေတႆႈ ၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇ ၵဵဝ်ႇပိူဝ်ႈပႅတ်ႈၵၼ် ၵေႃႈၸုမ်ႇၸုမ်ႇတႆႈဢဝ်ၶိုၼ်း။ ပွၵ်ႈတႃႇႁူႉဝၼ်းပုတ်ႉ တီႈ 22 လိူၼ် 12 မႂ်ႇ ၶိုၼ်ႈ 1 ၶမ်ႈ ဝၼ်းၼၼ်ႉ ပွင်လွၵ်းၵၼ်လႆႈ။ ပၢႆပေႃးလိူၼ် 11 ၵေႃႈ ပွင်ႇဝႃႈပဵၼ်လိူၼ်မၢၵ်ႇၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈဢေႃႈ။ ၵူၺ်းၼႃႇဝႃႈ သွၵ်ႉၵျႃႇ ဝၼ်းသုၵ်း တီႈ 17 မိူဝ်ႈၼႆႉ ၼႂ်းလိူၼ်ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 11 လွင်ႈ 10 ၶမ်ႈ မိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ မိူဝ်ႈၼႆႉပဵၼ်ဝၼ်းၵဝ်ႈၵွင် ဢမ်ႇလီၶိုင်ပွင်ႁႂ်ႈမီးမႃႇသႃႇ ပၢင်သွမ်းၽင်ၽီၽဝ်ၽီ ဢမ်ႇလီႁဵတ်းလႃးလႃး။ မိူဝ်ႈၼႆႉ တၢင်းတီႈဢမ်ႇလီတူၵ်းၺႃးတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းပႃး ယုၵ်ႉၵိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ် တေလႆႈလူႉႁၢႆတၢႆပႅတ်ႈၵၼ်လႄႈ ၸပ်းယေႃးၵႃႇၼႃႇ တူၵ်းတၢင်းၶၼ်ၸႂ်ပၢၼ်ၵူၼ်း ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်းတၢင်းၼမ်ႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၸႃႉၸိူဝ်းၼႆႉလီငိူင်ႉဝႄႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉလီတွၼ်းၼႃႈ ၵွပ်ႈပိူဝ်ႈပဵၼ်ဝၼ်းၵဝ်ႈၵွင် တီႈႁဝ်းၶိုင်ပွင် တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေထပ်းတေထႅင်ႈ တေၵွင်သႂ်ႇပၼ်ႁဝ်းတိၵ်းတိၵ်းၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်းထႅင်ႈ။ ၶိင်ႇၼႃႇလီႇၵွင်ႈမွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 10 ၸိုဝ်ႈဝႃႈ ထလိတ်ႉထေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ယၢမ်းပွႆႇၵူႈႁိမ်ၵႂႃႇ တေၸႃႉပွႆႇၵူႈပွႆႇႁိမ်ၵေႃႈ ၶႅမ်ႉလီၼႃႇ။ ပၢင်းဢဝ်လပ်းၽွႆႉ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်တႃသီသူပ်းပႃး ၵဵဝ်ႇၸႃႉၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇၶႅမ်ႉၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသရေႃးၵႃႉ ႁႆႈၵွင်းႁႆႈမွင်း ပၢႆးမွၼ်းလွင်ႈမူၼ်ႈပျေႃႇ ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃးလႄႈၸဝ်ႈမိူင်း ဝၼ်းၸူမ်ၶၢမ်ႇသၢင်ႈၺၢပ်ႈၸၢင်ႈလႆႈလီ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းဢႃႇၼႃႇယႂ်ႇ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵေႃႈလႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမႅတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ဢေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸေႃႇတီႈၼၼ်ႈဢေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပုၵ်ႈၸေႃႇၼႂ်းဝဵင်းပၢင်မၢၵ်ႇၽႃၶဝ် တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆးၶဝ် ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈၼေႃႈ တေလဵင်ႉၸဝ်ႈတီႈၸဝ်ႈတၢင်း ဝၼ်းၸၼေႇ ဝၼ်းသဝ် တီႈ 18 လိူၼ် 11 လွင်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ပိၼ်ႇလွင်ႈလီ ပဵၼ်ဝၼ်းႁူဝ်ၶဝ်ႈ တင်းၼုမ်ႇတင်းထဝ်ႈ လဵင်ႉၸဝ်ႈတီႈၸဝ်ႈတၢင်းၵၼ် ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၽုၵ်ႈ သိုဝ်ႉလူတ်ႉလႃးၵႃးၶီႇၵေႃႈ လႆႈလီၼႃႇၶႃႈ။ ၵူၺ်းၼႃႇဝႃႈ ႁႂ်ႈငိူင်ႉဝႄႈငိုၼ်းလႄႈၶမ်း မိူဝ်ႈၽုၵ်ႈမၼ်းမူၺ်ႉ လွင်ႈငိုၼ်းလႄႈၶမ်း ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းၶႃႈ ပီႈၼွင်ႉတၢင်းမႄႈတႅင် ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉႁဝ်းၶႃႈတၢင်းမိူင်းၽၢင် ပီႈၼွင်ႉၸႆးပရႃးၵၢၼ် မႄႈသၢႆ ပီႈၼွင်ႉတၢင်းၵဵင်းႁၢႆး ပီႈၼွင်ႉဝဵင်းပႃႇပဝ်ႈ မႄႈသူၺ်ၶႃႈ ပီႈၼွင်ႉႁဝ်းၶႃႈတၢင်းလမ်းပုၼ်းလမ်းပၢင် ပီႈၼွင်ႉတၢင်းရယွင်း ၵူႈတီႈၵူႈတၢင်းၼေႃႈ တီႈလႆႈၸူၵ်ႈလႆႈလၢပ်ႈၵၼ်ၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် ပုၵ်ႈၸေႃႇၵူဝ်းၵႂႆႇလႆႈ တီႈမႄႈတႅင်ၶႃႈ တီႈသႅင်ႇထွပ်ႉပႃးပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈတၢင်းမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇပုၵ်ႈၸေႃႇတီႈဝၢၼ်ႈမႄႈၼႃး တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉၸႆးပရႃးၵၢၼ် မိူင်းၽၢင်ဢေႃႈ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် တီႈၼႃႈတပ်ႉၼႆၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸရေး။ ဢေႃႈၶႃႈ ဝႃႈ ဢေႃႈ ႁိုဝ် ဢၼ်တီႈမိူဝ်ႈၼႆႉ ဢၼ်တီႈႁဝ်းၶႃႈတေၶုတ်း ဢၼ်တီႈဝူဝ်းႁိမႃႉ တီႈယူႇၼႂ်းလိၼ်လႆႈႁၼ်ႉၼေႃႈ။ ဢိူဝ်ႈ လႆႈၶႃႈ။ ဢေႃႈၶႃႈ။ လၢတ်ႈၸဝ်ႈတီႈၸဝ်ႈတၢင်း မၼ်းၽူၼ်တူၵ်းလၢႆဝၼ်းၼႃႇ မိူဝ်ႈၼႆႉၶုတ်းၼႆႉ ၶႃႈၵေႃႈဢဝ်တဵၼ်းႁွမ်ႁေ ဢဝ်ႁၢင်ႈၼႆႉၸႂ်ႉၵႂႃႇတႂ်ႈၼႂ်းတိုၵ်ႉၼႂ်းလွၵ်းပႃးၶႃႈဢေႃႈ။ ဢူဝ်ႈ ၶႅမ်ႉၼႃႇ ၶႅမ်ႉၼႃႇ မႄႈလဵင်ႉ ဢေႃႈၶႃႈ မႄႈလဵင်ႉဝူဝ်းႁိမႃႉၼေႃႈ။ ဢေႃႈၶႃႈ ယူႇလွႆဢၢင်ႈၶၢင်ၶႃႈဢေႃႈ တီႈယၢမ်ႈထူဝ်းႁႃပေႃႈၸရေးၼၼ်ႉ။ ဢိူဝ်ႈ လီ လီ လီၶႃႈ။ ၵႂႃႇပုၵ်ႈၸေႃႇတီႈလႂ်လႃႇ လွႆဢၢင်ႈၶၢင်ၼႆႉ။ ၼမ်ႉမေႃႇသႃႇဝၢႆးဢေႃႈ။ ဢေႃႈ ၵႂႃႇၵႃႈၼၼ်ႉတႃႇသေႇၶႃႈ။ ဢိူဝ်ႈ လီ လီ ၶွင်တႄႉတႄႉ ဢေႃႈ မီးတီႈၼၼ်ႈတီႈလဵဝ်ၵူၺ်းၼႃႇ။ ပေႃႈၸရေးၶႃႈ ၶႂ်ႈထၢမ်ထႅင်ႈမဵဝ်းၶႃႈဢေႃႈ။ ဢေႃႈၶႃႈ။ ဢေႃႈ ဢၼ်တီႈၶႃႈၼႆႉ ၵိူတ်ႇလိူၼ် 11 မႂ်ႇ 5 ၶမ်ႈ ပီ 1339 မၼ်းတူင်ႇၵပ်းဝၼ်းထီႉယင်ၶႃႈ ဢမ်ႇႁူႉလီဢေႃႈၼႃႇ။ ၵိူတ်ႇၼႂ်းထိူၼ်ႇၼႂ်းၶိူဝ်းၼႆႉ။ ဢေႃႈ ၵိူတ်ႇတီႈမိူင်းပၼ်ႇပုၼ်ႉဢေႃႈ။ မိူင်းပၼ်ႇ ဝၢၼ်ႈလႂ်ၶႃႈလႃႇ။ ဝၢၼ်ႈၼမ်ႉတိုင်ႇဢေႃႈ။ ၼမ်ႉတိုင်ႇ။ ဢေႃႈ။ ၼမ်ႉတိုင်ႇ။ ဢၼ်တီႈၼႃႈႁဝ်းတႅမ်ႈဝႆႉႁေၵေႃႈ ႁဝ်းဢမ်ႇမီး ဢၼ်ဝႂ်ၵိူတ်ႇႁႂ်ႈၼႆဢေႃႈ။ ႁေၵေႃႈ တႅမ်ႈဝႆႉႁႂ်ႈၼႆ ႁေလၢတ်ႈၶႃႈႁႂ်ႈၼႆဢႃႈ။ ႁဵင်ၵႃႈႁိုဝ်ၵေႃႈ။ ပီ 1339 ဢေႃႈ။ မၼ်းပဵၼ်လိူၼ် 11 မႂ်ႇ 5 ၶမ်ႈဢေႃႈ။ 11 မႂ်ႇ 5 ၶမ်ႈၼႆၼေႃႈ။ ဢေႃႈၶႃႈ။ မႂ်ႇ 5 ၶမ်ႈ ယၢမ်းၸွင်ႇတွင်းႁိုဝ်။ ယၢမ်း 11 မူင်းၵၢင်ဝၼ်းဢေႃႈ။ 11 မူင်း ပၢႆလၢႆမိၼိတ်ႉ ဢမ်ႇႁူႉၼေႃႈ။ ဢေႃႈ ဝႃႈ 11 မူင်းၵၢင်ဝၼ်း ဝႃႈၼႆဢေႃႈ။ ဢေႃႈ။ လႆႈ ပေႃးတွၵ်ႇယဝ်ႉ တေထူဝ်းမိူဝ်းလၢတ်ႈၼႄပၼ်ၼႃႈ။ ဢေႃႈၶႃႈ ၸူမ်းၶႃႈ ပေႃးဝေလႃးၶႃႈလႆႈတဵၼ်းၶႃႈ ၶႂ်ႈတႅမ်ႈႁႂ်ႈမၼ်းမၢၼ်ႇမၢၼ်ႇႁႂ်ႈၼႆဢေႃႈ။ ၸႂ်ႈယဝ်ႉ ၸႂ်ႈယဝ်ႉ ၸႂ်ႈယဝ်ႉ။ မိူဝ်ႈလဵဝ်ၼႆႉ ဢေႃႈၶႃႈ ၸိုဝ်ႈသင်လႃႇ ၸိုဝ်ႈ ၶိုဝ်း ၸိုဝ်ႈမႄႈၶႃႈၼႃႇ။ ၸိုဝ်ႈတူဝ်ႁဝ်းၶႃႈ ဢိူဝ်ႈ မိူဝ်ႈလဵဝ်ၼႆႉ။ ဢေႃႈ ၸိုဝ်ႈၼၢင်းယုင်ႇၼႆဢေႃႈ။ မိူင်းႁဝ်းတႄႉ ၵျႃႇယုင်ႇဢေႃႈ။ ၵျႃႇယုင်ႇ။ ဢေႃႈ တႄႉႁၢမ်းပဵၼ်ဝၼ်းတၢင်းလၢဝ်ၼၼ်ႉ တွင်ႈၸွမ်းဝၼ်းၶႃႈ ၵေႃႈဢမ်ႇႁူႉႁႃႉ။ ၵမ်းတေတူၺ်းပၼ် တေတူၺ်းတေတွၵ်ႇပၼ် ၵျႃႇယုင်ႇၼႆၼေႃႈ။ ဢေႃႈၶႃႈ။ ဢိူဝ်ႈ ပေႃးယဝ်ႉ တေထူဝ်းမိူဝ်းလၢတ်ႈၼႃႈ။ ဢေႃႈၶႃႈ ယိၼ်းလီ မႂ်ႇသုင်ၶႃႈ။ မႂ်ႇသုင်။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ဢၼ်ၼႆႉ ၼႂ်းတေၶႂ်ႈပုၵ်ႈတေႃႇတႆႈတဵၼ်း တေတႆႈတဵၼ်းၼႂ်းဝၼ်းလႂ်လီၶႃႈ။ တႆႈပႅတ်ႈဝၼ်းထီႉ 21 တႆႈပႅတ်ႈဝၼ်းထီႉ 22 တႆႈဢဝ်ၼႃႈလုၵ်ႈၼႃႈ။ တႆႈပႅတ်ႈဝၼ်းထီႉ 21 22 တႆႈဢဝ်ၼႆၶႃႈ။ ဢေႃႈလုၵ်ႈ ဢေႃႈၶႃႈ ဢေႃႈၶႃႈ။ ဢေႃႈ ၵေႃႈဢၼ်တီႈၼုၵ်ႈပုၵ်ႈတေႃႇ မိူဝ်ႈဝၼ်းလိူၼ် ဝၼ်းဢွၵ်ႇဝႃႇၼၼ်ႉ တႄႉၼုၵ်ႈမႃးတႆႈၵၢင်ၶမ်ႈယူႇ တႄႉၵေႃႈၶီႈဢမ်ႇယွႆႈ ၸင်ႇပဵၼ်ၼင်ႇၵေႃႈ။ ဢိူဝ်ႈ ပဵၼ်ၽွၼ်းလီၶႃႈ ဢိူဝ်ႈ လုၵ်ႈၼေႃႈ တေဢမ်ႇမီးတၢင်းသုၵ်ႉသၵ်ႉၼေႃႈ။ ဢေႃႈ ဢဝ်တီႈႁဝ်းယၢမ်ႈသုၵ်ႉသၵ်ႉ။ ၶီႈၼႆႉ ဢမ်ႇယွႆႈ ၶီႈဢိတ်းဝႃႈ။ လီၼႃႇ လီၼႃႇလုၵ်ႈၼေႃႈ တီႈႁဝ်းယၢမ်ႈ တႄႉ ႁဝ်းယၢမ်ႈယၢပ်ႇ ၶီႈ ဢၼ်တီႈၸႂ်ႉတႄႉ မၼ်းမိူၼ်ၸိူင်ႉမွၵ်ႇၶဝ်ႈ မိူၼ်ၸိူင်ႉၶဝ်ႈပၢတ်ႇၶဝ်ႈလႄႈ မၼ်းဢွၵ်ႇမွၵ်ႇမႃး မၼ်းပဵၼ်ၶူဝ်း ပဵၼ်ၶူဝ်းၼၼ်ႉဢေႃႈ။ ဢိူဝ်ႈ ၼၼ်ႉၼႃႇ ၼၼ်ႉၼႃႇ လုၵ်ႈ လုၵ်ႈတေလႆႈၵိၼ်လိူင်ႈလူ လိူင်ႈၼုင်ႈ လိူင်ႈၵႂႃႇၼႃႈ လုၵ်ႈၼေႃႈ။ ဢေႃႈၶႃႈ။ ဢိူဝ်ႈ ပေႃးဝၼ်းလိူၼ်လပ်းၼႆႉ ဝၼ်းထီႉ 21 ၼႆႉ တႆႈပႅတ်ႈၶႃႈၼေႃႈ။ ဢေႃႈ လိူၼ် 11 လပ်း တႆႈပႅတ်ႈ လိူၼ် 12 မႂ်ႇ 1 ၶမ်ႈ တႆႈဢဝ်ၼေႃႈ။ လုၵ်ႈၵႂႃႇပုၵ်ႈၸွၼ်ႇတီႈလႂ်လႃႇ။ တီႈဝတ်ႉၽြႃးသိၼ်ၶႃႈဢေႃႈ။ ဢိူဝ်ႈ လႆႈ လႆႈ မိူဝ်ႈၼႆႉၵႂႃႇႁဵတ်းၵၢၼ်ယူႇၼေႃႈ။ မိူဝ်ႈၼႆႉႁဵတ်းၵၢၼ်ၶႃႈဢေႃႈ။ ဢိူဝ်ႈ လီ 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 လုၵ်ႈ ၵူဝ်းၵႆႇတႆႈတႃႇသေႇယဝ်ႉ ဝႆႈၽြႃးပႃးၼႃႈလုၵ်ႈၼႃႈ။ ဢေႃႈၶႃႈ တႄႉ ဢၼ်တီႈႁုပ်ႈၸဝ်ႈပေႃႈသိၼ်ထမ်းတႄႉ လုၵ်ႈၶဝ်တေဢဝ်ဝႆႉ ဢၼ်ၵေႃႈ ၼိူဝ်တူႈၶူဝ်းၼၼ်ႉ ပဵၼ်ၼင်ႇၵႃႈယဝ်ႉ တႄႉမၼ်းမီးတူဝ်။ ပေႃးမိူဝ်းၼႃႈ ပေႃးပဵၼ်လႆႈၵေႃႈ ႁဝ်းၵေႃႈဢဝ်ဝႆႉတီႈၽႃၵေႃႈလႆႈၼေႃႈ။ ဢိူဝ်ႈ မၼ်းမီးၽႃၶဝ် မၼ်းပဵၼ်ၶူၼ်းလေႃးဢေႃႈ။ ဢိူဝ်ႈ ၵေႃႈဢမ်ႇပဵၼ်သင် မၼ်းပဵၼ်ၽႃယဝ်ႉ မၼ်းတီႈႁဝ်းဢမ်ႇလူဝ်ႇၸီး တီႈႁဝ်းဢမ်ႇလူဝ်ႇၸီးၽႃ လုၵ်ႈမၼ်းမီးလူးၼေႃႈ။ ပေႃးလုၵ်ႈၼၼ်ႉၵေႃႈ ႁဝ်းၵေႃႈဢဝ်ႁွႆႈဝႆႉတီႈၽႃ တေလီသေဝႆႉတီႈၼိူဝ်တိူၵ်ႈၶူဝ်းၼေႃႈ။ ဢေႃႈၶႃႈ။ ဢိူဝ်ႈ ဢဝ်ၼင်ႇၼၼ်ၵေႃႈလႆႈၼႃႈ လုၵ်ႈၼႃႈ။ ၵေႃႈၶႂ်ႈတမ်းဢွၵ်ႇမူၼ်ႈၼမ်ႉႁေၵေႃႈ ႁၢမ်ႈတႆႈတဵၼ်းႁွမ်ၸဝ်ႈပေႃႈၸွမ်းဢေႃႈ။ ဢိူဝ်ႈ လႆႈ လႆႈ ဢမ်ႇပဵၼ်သင်လုၵ်ႈ ႁဝ်းၵေႃႈဢဝ်ၶူင်ႇဢဝ်ၽိူၼ်မႃးတမ်းဢဝ်လုၵ်ႈၼေႃႈ။ ဢေႃႈၶႃႈ တႄႉဢဝ်တူႈၶူဝ်းတႄႉ သုင်တႄႉ သုင်ပူၼ်ႉႁူဝ်ၼႆႉဢေႃႈ။ သုင်ယဝ်ႉ ပႃႈတႂ်ႈမၼ်းၶွၼ်းၼႃႇလုၵ်ႈ ပေႃးလုၵ်ႈၽုၺ်ႇၽၵ်းတူမၼ်းၼေႃႈ ႁဝ်းၽုၺ်ႇၶဝ်ႈၽုၺ်ႇဢွၵ်ႇၸိူင်ႉၼႆ မၼ်းပဵၼ်တီႈၵူဝ်ယမ် တီႈၼပ်ႉယမ်ၼေႃႈ။ ဢေႃႈၶႃႈ။ ဢိူဝ်ႈ ၵေႃႈၸင်ႇၵွႆႈႁဵတ်းၵႂႃႇ ၵမ်းဢိတ်းၵမ်းဢိတ်းလုၵ်ႈၼေႃႈ ႁဝ်းပဵၼ်လႆႈၵေႃႈ ဢေႃႈၶႃႈ ၸင်ႇၵွႆႈဢဝ်ၶူင်ႇဢဝ်ၽိူၼ်ၼႆႉႁၢင်ႈမႃးၼႆၼေႃႈ။ ဢေႃႈၶႃႈ။ ဢိူဝ်ႈ ဢဝ်ၼင်ႇၼၼ် ပၼ်ႁႅင်းၸႂ် ၶတ်းၸႂ်ၵျိူဝ်းၸႃးလႃႈၼႃႈလုၵ်ႈၼႃႈ။ ဢေႃႈၶႃႈ ယိၼ်းၸူမ်းၶႃႈပေႃႈ။ မႂ်ႇသုင် ယိၼ်းလီ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸရေးၶႃႈ။ ၶႂ်ႈထၢမ်ပေႃႈၸရေးဢိတ်းၶႃႈ။ ဝႃႈလွင်ႈသင်လႃႇလုၵ်ႈ။ ဢေႃႈ ဢၼ်ၶႃႈမီးလုၵ်ႈယိင်း ယဝ်ႉၵေႃႈ ဢၼ်ပိူၼ်ႈတေမႃးမၼ်ႈၼႆႉ တေမႃးမၼ်ႈလႆႈဝၼ်းလႂ်ၶႃႈ။ လုၵ်ႈယိင်းႁဝ်းၵိူတ်ႇဝၼ်းသင်လုၵ်ႈ။ ၵိူတ်ႇဝၼ်းဢင်းၵၢၼ်းၶႃႈ။ ဝၼ်းဢင်းၵၢၼ်းၼႆၼေႃႈ။ ဢေႃႈ။ ဢိူဝ်ႈ ဢဝ်ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 24 လိူၼ် 12 မႂ်ႇၶိုၼ်ႈ 3 ၶမ်ႈၼႃႈလုၵ်ႈ။ ဢေႃႈၶႃႈ။ မၼ်းတေပဵၼ်ပုၼ်ႈၽွၼ်းလီ မႅတ်ႉတႃႇမင်ႇၵလႃႇပၼ်ၶဝ်ၼႃႈလုၵ်ႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ဢၼ်ယူႇတၢင်းမိူင်းၽၢင်ၶႃႈပေႃႈ။ မိူင်းၽၢင် ယူႇဝၢၼ်ႈသင်လႃႇလုၵ်ႈ။ ဢၼ်ယူႇဝၢၼ်ႈမႄႈၶႃႇ လၢႆၽၢင်ၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈၼေႃႈ။ ဢေႃႈ ၵေႃႈပုၵ်ႈၸွတ်ႇတဵၼ်းတီႈလႂ်လႃႇ မိူင်းၽၢင်ၼႆႉ။ လႆႈထၢမ်ထႅင်ႈ ဢၼ်လုၵ်ႈၶႃႈ ပဵၼ်ၵူၼ်းဝၼ်းသုၵ်းၶႃႈ ဢၼ် ပေႃးဢွၵ်ႇၶၢဝ်းတၢင်း ၵႂႃႇႁႃၼွၼ်းၵဵပ်းလမ်းယႆး ၶၢဝ်းတၢင်းသၵ်း 2-3 လိူၼ်ၼႆႉ ၸွင်ႇလႆႈတူၺ်းဝၼ်းၶႃႈ ပေႃႈၸေးလေး။ ပေႃးၵႂႃႇၵေႃႈ တူၺ်းဝၼ်းၵႂႃႇၼေႃႈ။ ပေႃးၵႂႃႇၵေႃႈ တူၺ်းဝၼ်းၵႂႃႇ။ ပေႃးတေၵႂႃႇၵေႃႈ မီးဝၼ်းထီႉ 18 လႆႈ ဝၼ်းထီႉ 23 လႆႈၼႃႇ။ ဢေႃႈၶႃႈ။ 18 လႄႈ 23 ၼႆႉလႆႈၼေႃႈ။ ဢေႃႈ 18 ၼႆႉၶႃႈ။ 18 ၵေႃႈလႆႈ 23 ၵေႃႈလႆႈၼေႃႈ။ ဢေႃႈ။ 23။ ဢေႃႈ ဢေႃႈ လႄႈ ပဵၼ်လုၵ်ႈယိင်းၶႃႈၼႆႉ ဝၼ်းသုၵ်း ဝၼ်းယၢင်ႇၶႃႈၵေႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 24။ ဢေႃႈ ဝၼ်းထီႉ 24 ဢေႃႈၶႃႈ။ ၵႂၢင်ႈၵႂႃႇၵႂၢင်ႈမႃး ၵႂၢင်ႈတၢင်းပႃႈၼႃႈပႃႈလင်ဢႃႈၼေႃႈ။ ဢေႃႈ ၶႃႈ ယိၼ်းလီယိၼ်းၸူမ်းယဝ်ႉၶႃႈ ပေႃႈၸေးလေး။ တွင်းဢႃႈၼေႃႈ။ လုၵ်ႈယိင်းႁဝ်း ပိူၼ်ႈမႃးမၼ်ႈ ဝၼ်းထီႉ 24 သွၵ်ႉၵျႃႇ ဝၼ်းသုၵ်း ထီႉ 24 ၼႃႈ။ ဢေႃႈၶႃႈ။ လုၵ်ႈႁဝ်း ပေႃးတေဢွၵ်ႇတၢင်းၵေႃႈ မီးဝၼ်းထီႉ 18 ဝၼ်းထီႉ 23 လႆႈလီၼႃႈ။ ဢေႃႈၶႃႈ။ မိူင်းၽၢင် ပုၵ်ႈၸေႃႇတဵၼ်းတီႈလႂ်။ ဢေႃႈ ႁိုင်ယဝ်ႉၶႃႈ ဢမ်ႇလႆႈပုၵ်ႈၸေႃႇ။ ဢၼ်ပုၵ်ႈၸေႃႇ တီႈၽၢၼ်ႇမႃး 2-3 ပီၼႆႉ တေလႆႈပုၵ်ႈၸေႃႇၶႃႈ။ ဢၼ်တီႈၽၢၼ်ႇမႃး ၶိုဝ်း 2-3 ပီၼႆႉၵေႃႈ ဢမ်ႇလႆႈပုၵ်ႈၸေႃႇၶႃႈ ဢမ်ႇလႆႈပုၵ်ႈၸေႃႇ ပေႃႈၶႃႈ ပေႃႈၸေးလေး။ ၼၼ်ႉၼႃႇ ၶိုဝ်းတီႈၼမ်ႉမေႃႇသၢဝ်းဝႃးပုၼ်ႉၼႃႇ ပေႃးယူႇတၢင်းမိူင်းၽၢင်ၼႃႇ။ ဢေႃႈ ၵေႃႈၵႆႉၵႆႉၵႂႃႇတၢင်းၼမ်ႉမေႃႇသၢဝ်းဝႃး ဢေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းလီလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈ ၶႃႈ။ ၼင်ႇၵၢင်ၸႂ် ဢၼ်ပုၼ်ႈတင်းသွင် မွင်ဝၼ်းလီ ၼင်ႇဢၼ်ပဵၼ် ဢမ်ႇမႅၼ်ႈလွင်ႈတၢင်းမွင်းယဝ်ႉလႄႈ လွင်ႈယၢပ်ႇၸႂ် လွင်ႈသုၵ်ႉၸႂ် ဢမ်ႇလႆႈယွၼ်းၵေႃႈ မႃးႁွတ်ႈထိုင် ဢမ်ႇၵိုင်ႇလႆႈတၢင်းၸႂ်ယဝ်ႉ ၼမ်ႉတႃယွတ်ႇတူၵ်းလႆႈ။ ၵၢမ်ႇႁၵ်ႉၶဝ် ဢၼ်လႆႈႁၵ်ႉၵၼ်သုတ်းယဝ်ႉႁိုဝ် ဢမ်ႇပဵၼ်သင် ဢမ်ႇၶႂ်ႈႁၢမ်ႈသီၸႂ်ယဝ်ႉလႄႈ လွင်ႈၽၢတ်ႇၵၼ် လွင်ႈလိုမ်းၵၼ် ဢမ်ႇၶႂ်ႈထူပ်းၵေႃႈ မႃးလႆႈႁၼ် ဢမ်ႇယူႇမူၼ်ႈၸူမ်းသိူဝ်းယဝ်ႉ ဝူၼ်ႉမႆႈယူႇၵေႃႉလဵဝ်။ ပဵၼ်မိူဝ်ႈဝၼ်းပွႆး တီႈပၢင်ၶႅၵ်ႇ ပီႈၵႄႈၵူၼ်းၼမ် သၢဝ်ၼွင်ႉယိပ်းပႃး လိတ်ႉၽိၼ်ႇမွၵ်ႇသေ ႁွတ်ႈမိူဝ်းထိုင် ၼမ်ႉတႃၼၢင်း တေယိၼ်းဢဝ် ဢမ်ႇႁႂ်ႈတူၵ်းၵႄႈပွႆးၵူၼ်းၼမ် ဝၢႆးပွၵ်ႈၶိုၼ်း မိူဝ်ႈယဝ်ႉ လပ်းလင်ပွႆးတူၵ်းလႆႈ။ ၼင်ႇၵၢင်ၸႂ် ဢၼ်ပုၼ်ႈတင်းသွင် မွင်ဝၼ်းလီ ၼင်ႇဢၼ်ပဵၼ် ဢမ်ႇမႅၼ်ႈလွင်ႈတၢင်းမွင်းယဝ်ႉလႄႈ လွင်ႈယၢပ်ႇၸႂ် လွင်ႈသုၵ်ႉၸႂ် ဢမ်ႇလႆႈယွၼ်းၵေႃႈ မႃးႁွတ်ႈထိုင် ဢမ်ႇၵိုင်ႇလႆႈတၢင်းၸႂ်ယဝ်ႉ ၼမ်ႉတႃယွတ်ႇတူၵ်းလႆႈ။ ၵၢမ်ႇႁၵ်ႉၶဝ် ဢၼ်လႆႈႁၵ်ႉၵၼ်သုတ်းယဝ်ႉႁိုဝ် ဢမ်ႇပဵၼ်သင် ဢမ်ႇၶႂ်ႈႁၢမ်ႈသီၸႂ်ယဝ်ႉလႄႈ လွင်ႈၽၢတ်ႇၵၼ် လွင်ႈလိုမ်းၵၼ် ဢမ်ႇၶႂ်ႈထူပ်းၵေႃႈ မႃးလႆႈႁၼ် ဢမ်ႇယူႇမူၼ်ႈၸူမ်းသိူဝ်းယဝ်ႉ ဝူၼ်ႉမႆႈယူႇၵေႃႉလဵဝ်။ ဢၼ်ၼင်ႈႁိမ်းၸၢႆး မိူဝ်ႈလဵဝ် ဢမ်ႇၸႂ်ႈၼွင်ႉၼၢင်းယဝ်ႉ ဢမ်ႇၸၢင်ႈသိုဝ်ႉၵေႃႈ လွင်ႈမႆႈယၢပ်ႇၸႂ် လႆႈယိၼ်းဢဝ် ယုမ်ႇၶေႃႈတေႃႇၸႂ် မိူဝ်ႈၸိူင်ႉၼၼ် ဢမ်ႇႁႂ်ႈၸိုမ်းယွႆႈတူၵ်းၼမ်ႉတႃ ဝၢႆးပွၵ်ႈၶိုၼ်း မိူဝ်ႈယဝ်ႉ ၼမ်ႉတႃပွႆႇတူၵ်းလႆႈ။ ပဵၼ်မိူဝ်ႈဝၼ်းပွႆး တီႈပၢင်ၶႅၵ်ႇ ပီႈၵႄႈၵူၼ်းၼမ် သၢဝ်ၼွင်ႉယိပ်းပႃး လိၵ်ႈၽိၼ်ႇမွၵ်ႇသေ ႁွတ်ႈမိူဝ်းထိုင် ၼမ်ႉတႃၼၢင်း တေယိၼ်းဢဝ် ဢမ်ႇႁႂ်ႈတူၵ်းၵႄႈပွႆးၵူၼ်းၼမ်။ ဝၢႆႇပွၵ်ႈၶိုၼ်း မိူဝ်းယဝ်ႉလပ်းလင် ပွႆႇတူၵ်းလႆႈ။ ပွႆႇပၢင်ၶႅၵ်ႇၼမ်ႉၵႂၢမ်း ၼၢင်းၸၢမ်ၶမ်း မိူဝ်ႈၼၼ်ႉ မႄႈထဝ်ႈၶႅၵ်ႇၶႃႈ တၢင်းမိူင်းၽၢင် ပေႃးၸေးလေး ထွမ်ႇၵႂၢမ်းပုၵ်ႈၼႆႉယဝ်ႉ ဢလူဝ်းလူဝ်းလူဝ်း ၸႂ်ထိုင်ၼႃႇ။ မိူဝ်ႈၼၼ်ႉ ဢႃႇယုတိုၵ်ႉလႆႈ 20 ပၢႆဢိတ်းဢိတ်း 30 ပၢႆဢွၼ်ႇဢွၼ်ႇ ႁွၼ်ႉၶုၵ်းၸႂ်လႄႈ ၶႂ်ႈၸႂ်ထိုင်ၵၢပ်ႈပၢၼ် မိူဝ်ႈတိုၵ်ႉပဵၼ်သၢဝ် ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ယႃႈယႃသမ်ႉပၼ် မၢၵ်ႇႁူဝ်ၸႂ်ပီႈၼွင်ႉတႆးၶႃႈ လႆႈမီးသႅင်ၾႆးထွင် ပိုင်ႈပၼ်ၵႃႇယ ဝၸီႇ မၼေႃးၵၢမ်ႇ လႆႈဢဝ်ပၢႆးမွၼ်း ၵႂၢမ်းတႆး လေႃႇမုၼ်တူၼ်ၸႂ်ပၼ်ၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉပဵင်းလူင် လၵ်းတႄႇမိူင်းတေႃႉ မိူင်းထႃး ပၢင်ၵမ်ႉၵေႃႈၼေႃႈ မိူဝ်ႈပုၵ်ႈၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႇၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူႈ ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈ မိူဝ်ႈပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးၼႂ်းဝဵင်းဝဵင်းႁႅင် ပုၵ်ႈၸေႃႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးလဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ်ၼႂ်းဝဵင်းဢေႃႈ ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၶႄႇၵႃႇ တႃႈလူတ်ႉမႄႈထႃး ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃးဢေႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းၼႆလႄႈ ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်းၼႆၵေႃႈ လွင်ႈသီလူတ်ႉလႃးၵႃးၶီႇ သီထူင်ပႅၵ်ႉတိူၵ်ႈပႅၵ်ႉတႃႇ တီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈ ၶိူင်ႈၼုင်ႈၶူဝ်းလဵင်း ၺႃးဝၼ်းသွၵ်ႉၵျႃႇ ဝၼ်းသုၵ်း။ ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်း ပိူၼ်ႈလႄႇၵၼ်သုင်သွင်ၸႂ် သီမုၼ်ထဝ်ႈမုၼ်ၼုမ်ႇ သီၵမ်ထဝ်ႈ ၼင်ႇႁိုဝ်တေဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်သွင်ၸႂ် သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး လႄႇၵၼ်သုင်သွင်ၸႂ် သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်သွင်ၸႂ် သီၶဵဝ် သီလိူင် သီလမ် ၵၢမ်ႇၸတႃႇဝႃႇသၼႃႇ ၵူၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆၼေႃႈ တႃႈၶီႈလဵၵ်း မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း ပီႈၼွင်ႉပုင်းထုၼ်ၶႃႈ မႃးပုၵ်ႈၸေႃႇတၢင်းလၢၼ်ႉသွင်ၼေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူၼ်ၼင်ႇၵူၼ်းသွၵ်ႉၵျႃႇ ဝၼ်းသုၵ်းၼႆႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ။ ၸူမ်းၸွမ်းပီႈၼွင်ႉတၢင်းဝဵင်းၵဵင်းႁၢႆး ၼွင်ႉယိင်းၼွင်ႉၸၢႆး ယူႇတၢင်းၵျွင်းလွင်ႈၶုၼ်ၼေႃႈ။ ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈလဵၼ်ႇႁႃႈၸၵ်းသၢၼ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃတေႃထေႃး တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႉသၢမ်ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပုၵ်ႈၸွတ်ႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ။ ပီႈၼွင်ႉမႄႈသူၺ် လွႆဝၢႆး ဝီးလွႆၸၢင်ႉ ပုၵ်ႈၸွတ်ႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ် ပူင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းၼူတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႈၸွတ်ႇလႆႈတီႈၼၼ်ႈၶႃႈဢေႃႈ။ သုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ ပေႃႈၸေးလေး။ ဢေႃႈ ၶႂ်ႈထၢမ် ၶႂ်ႈယွၼ်းထၢမ် ဢၼ်တီႈႁဝ်းတေယၢႆႉၶူဝ်းၵႂႃႇႁိူၼ်းၼႆႉ ၼႂ်းဝၼ်းလႂ်ဝၼ်းလီ ဢမ်ႇႁူႉၶႃႈ။ မိူဝ်ႈၼႆႉ တေႃႇထိုင်ဝၼ်းထီႉ 24 ၼႆႉၶႃႈ။ ၵူၼ်းဝၼ်းဢီႈသင်ၶႃႈလႃႇ။ ၵူၼ်းဝၼ်းဢႃးတိတ်ႉၶႃႈ။ တၼင်းၼူၺ်ႇ ဝၼ်းတိတ်ႉၼႆႉၼေႃႈ။ ၶႃႈ ဢေႃႈၶႃႈ။ 12 မႂ်ႇ 12 မႂ်ႇ ၶိုၼ်ႈ 1 ၶမ်ႈၵေႃႈလႆႈ ဝၼ်းထီႉ 22 လႆႈ 22 23 24 ၼႃႇ။ ဢေႃႈ 22 23 24 ၼႆႉလႆႈၶႃႈၼေႃႈ ပေႃႈၸေးလေးၼေႃႈၶႃႈ။ ဢေႃႈၶႃႈ ဢေႃႈၶႃႈ။ ၶႃႈ ႁဝ်းတေယၢႆႉၶူဝ်းၵႂႃႇတီႈႁိူၼ်းၵူၺ်းဢေႃႈ။ ႁဵတ်းႁိူၼ်းမႂ်ႇဢေႃႈၼေႃႈ။ ပႆႇလႆႈႁဵတ်းႁိူၼ်းမႂ်ႇဢေႃႈ တေယၢႆႉၶူဝ်း ဢၼ်ယၢႆႉၶူဝ်းမႄႈၼႆႉ ၵႂႃႇယူႇၸွမ်းတီႈႁိူၼ်းဢေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ လႆႈၶႃႈ လၢတ်ႈၸဝ်ႈတီႈ ၸဝ်ႈတၢင်းပႃးၼႃႈလုၵ်ႈၼႃႈ။ ဢေႃႈၶႃႈ ယူႇ တၢင်းလႂ်လႃႇလုၵ်ႈ ယူႇတၢင်းလႂ်။ ယူႇတၢင်းဝဵင်းၽၢၼ်းၼႆႉဢေႃႈ။ မိူင်းၽၢၼ်း ၵဵင်းႁၢႆးပုၼ်ႉႁႃႉ။ ၸႂ်ႈဢေႃႈ ဝဵင်းၽၢၼ်း ပႃႇယၢင်း တၢင်းပႃႇယၢင်းမႄႈသၢႆၼႆႉဢေႃႈ။ ဢေႃႈ တၢင်းပႃႇယၢင်းမႄႈသၢႆၼႆႉၼေႃႈ။ ဢေႃႈၶႃႈ။ ပေႃးယၢႆႉ ပေႃးၶၢႆႉမႄႈမႃးယူႇၸွမ်းၸိူင်ႉၼင်ႇၼၼ်ၵေႃႈ ဢဝ်ပဵၼ်ဝၼ်းထီႉ 22 ၼၼ်ႉၼေႃႈ ၼႃႈလုၵ်ႈၼႃႈ၊ 22 လႄႈ 23 ဢဝ်ၼႃႈ။ ဢေႃႈၶႃႈ ဝၼ်းထီႉ 22 လႄႈ 23 ၶႃႈၼေႃႈ။ ဢေႃႈၶႃႈလုၵ်ႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႆၶႃႈ ၶႃႈ ၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈ ဝႃႈႁိုဝ်လုၵ်ႈ။ ၶႃႈ ၶႂ်ႈထၢမ် တေလဵင်ႉၸဝ်ႈတီႈၼႆႈ လဵင်ႉဝၼ်းလႂ်လီ။ ၵိူတ်ႇဝၼ်းသင်လုၵ်ႈ။ ပဵၼ်ၵူၼ်းဝၼ်းသုၵ်းၶႃႈ။ ဝၼ်းသုၵ်းၶႃႈ ဝၼ်းသုၵ်းၼႆၼေႃႈ။ ဝၼ်းထီႉ 17 လႆႈ 17 လႆႈလီလုၵ်ႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းလႂ်။ ယူႇတၢင်းဝၢၼ်ႈႁူၺ်ႈမၢၵ်ႇလဵမ်ၼႆႉၶႃႈဢေႃႈ။ ႁူၺ်ႈမၢၵ်ႇလဵမ် မိူင်းၽၢင်ၼႆႉ။ ဢေႃႈၶႃႈ ၸႂ်ႈၶႃႈ။ ၵႂႃႇၽုၵ်ႇၸွတ်ႇတဵၼ်းၵၼ်တီႈလႂ် ပီႈၼွင်ႉႁူၺ်ႈမၢၵ်ႇလဵမ်ၼႆႉ။ တၢင်းမေႃႇသဝႃးၶႃႈဢေႃႈ။ ဢေႃႈ တီႈၼမ်ႉမေႃႇသဝႃးပုၼ်ႉၼေႃႈ။ ဢေႃႈၶႃႈ။ ဢေႃႈၶႃႈ ယူႇလီၵိၼ်ဝၢၼ် ႁဵတ်းတေႃႇၵေႃႇမၢၼ်ႇ ၶိုၼ်ႈယႂ်ႇတူဝ်ႈတွၼ်းၼႃႈလုၵ်ႈၼႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ ၶႃႈ။ ဢမ်ႇၶႂ်ႈမွၵ်ႇၵေႃႈ ႁူႉႁၼ်ထိုင်ယဝ်ႉ ၼႂ်းၸႂ်ပဵၼ်ၸိူင်ႉႁိုဝ်။ သူတေၸၢင်ႈလိုမ်းၸႂ်ၵႂႃႇၼႆ ပွႆႇပၼ်ယဝ်ႉ ပေႃးဢၼ်ႁဵတ်းလႆႈတေႃႇပီႈ ၵေႃႈႁၵ်ႉၼွင်ႉႁႃတူၺ်းလူး။ သၢႆၶေႃးဢၼ်ၸၢႆးမၢဝ်ႇ ၽၢၵ်ႇတွၼ်ႈပုၼ်ႈတႃႇသူၼွင်ႉၼၼ်ႉ ၵၢင်ၸႂ်ႁၵ်ႉတႄႉလႄႈ ၸွင်ႇပၼ် တႄႇမိူဝ်ႈလဵဝ် ၼွင်ႉပေႃးၸၢင်ႈပီႈၵႂႃႇၵေႃႈ ၶိုၼ်းဝႆႉပဵၼ်တႃႇၵူပ်ႉၵူႈ။ သင်ဝႃႈထိုင်ပွႆးပၢင်ၶႅၵ်ႇၼွၼ်းမႃး တိုဝ်းယုမ်ႉလႄႈတႃလိူၼ်သူ လိူၼ်လႅင်းယူႇၵေႃႈ ၸၢႆးမၢဝ်ႇဢမ်ႇၸၢင်ႈသိူဝ်းယူႇယဝ်ႉၼႂ်းၸႂ်။ ၽႂ်တေမႃးႁူပ်ႉၸွမ်းတေႃႇၽႂ် ပွႆႇပၼ်ယဝ်ႉ တၢင်းသုမ်းၼႆႉဝႆႉတႃႇပီႈ ၵေႃႈလဵဝ်ယိၼ်းသီၼႂ်းၸႂ်။ ပိူၼ်ႈမႃးမွၵ်ႇဝႃႈ သၢဝ်ဢွၼ်ႇမၢဝ်ႇ ပီႈၸွမ်းမၢဝ်ႇပိူၼ်ႈမိူဝ်းယဝ်ႉ။ မိူဝ်ႈပီႈလႆႈငိၼ်းၶၢဝ်ႇၼၼ်ႉ ပွႆႇပၼ်ယဝ်ႉ တၢင်းသုမ်းၼႆႉဝႆႉတႃႇပီႈ ၵေႃႈလဵဝ်ယိၼ်းသီၼႂ်းၸႂ်။ သင်ဝႃႈသူႁၵ်ႉၵေႃႈ မႂ်းလိုမ်းပီႈယဝ်ႉ လိုမ်းလိုမ်းလႃႈ ပွၵ်ႈလိုၼ်းသုတ်း။ ဢမ်ႇၶႂ်ႈမွၵ်ႇၵေႃႈ ႁူႉႁၼ်ထိုင်ယဝ်ႉ ၼႂ်းၸႂ်ပဵၼ်ၸိူင်ႉႁိုဝ်။ သူတေၸၢင်ႈလိုမ်းၸႂ်ၵႂႃႇၼႆ ပွႆႇပၼ်ယဝ်ႉ ပေႃးဢၼ်ႁဵတ်းလႆႈတေႃႇပီႈ ၵေႃႈႁၵ်ႉၼွင်ႉႁႃတူၺ်းလူး။ သၢႆၶေႃးဢၼ်ၸၢႆးမၢဝ်း ၽၢၵ်ႇတွၼ်ႈပူၼ်ႉတႃႇသူၼွင်ႉၼၼ်ႉ ၵၢင်ၸႂ်ႁၵ်ႉတႄႉလႄႈ ၸွင်ႇပၼ် တႄႇမိူဝ်ႈလဵဝ် ၼွင်ႉပေႃးၸၢင်ႈပီႈၵႂႃႇၵေႃႈ ၶိုၼ်းဝႆႉပဵၼ်တႃႇၵူပ်ႉၵူႈ။ သင်ဝႃႈထိုင်ပွႆးပၢင်ၶႅၵ်ႇၼွၼ်းမႃး တိုဝ်းယုမ်ႉလႄႈပွၵ်ႈလိုၼ်းသူး။ ၸူမ်းတႄႉတႄႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼၼ်ႉ ပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင် ပုၵ်ႈၸေႃႇမႃးဝႆႉထႅင်ႈ ပေႃႈၸေးလေး တေတႆႈပႅတ်ႈလိူၼ်လပ်းဢေႃႈ လႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ မီးဝႆႉပၼ်ၸေႉၸုင်ႇယဝ်ႉၶႃႈ။ မိူဝ်ႈၽုၵ်ႈပဵၼ်ၸၼေႇ ဝၼ်းသဝ် တီႈ 18 ၼႂ်းလိူၼ်ႁူဝ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 11 လွင် 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်ဝၼ်းလွင်ႈလီ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇသီႇမႁႃႇပေႃးတိပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉဢေႃႈ။ ၵူၺ်းၼႃႇဝႃႈ ပေႃးလႆႈမႃးႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈၵေႃႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ ပီႈၼွင်ႉမိူင်းတႆး တွင်ႇၵျီး လႆႈလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ပုၵ်ႈၸေႃႇ ၼႂ်းဝဵင်းလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်းလႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃႉ တေၸႃႉႁႅၵ်ႈ ထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈငိုၼ်းၶမ်း ဢမ်ႇလီတေၸႃႉ သိုဝ်ႉသႅင်သိုဝ်ႉၶမ်း လႅၵ်ႈငိုၼ်းဝႆႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၶွၼ်ႇၽႂ်ပၢႆႈ ႁွင်ႉၶွၼ်ႇ ၶွၼ်ႇၵေႃႈဢမ်ႇပႆႇမႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ဝူဝ်းပႃး ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ် ၶႅပ်းတိၼ် ပႆႇလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈပႆႇလီဢေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈၶႅမ်ႉလီၼႃႇၶႃႈ။ တီႈႁႆႈတီႈသူၼ် ၽုၵ်ႇသွမ်ႈ ၶူဝ်းႁႆႈၶူဝ်းသူၼ် ၽုၵ်ႇသွမ်ႈ ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ ဢဝ်ယွတ်ႈဢဝ်ဝႂ် ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းႁိူင်း ပိုင်ႈသႂ်ႇၽၢတ်ႈ တီႈသႅင်ၶိတ်ႉ တူၵ်းသႂ်ႇၼင်ႇၽၢတ်ႈႁႃႉ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႉတဝ်ႈၵဝ်း။ ၶိင်ႇၼႃႇလီႇၵွင်ႈ မွင်းယၢမ်းမျၢတ်ႈၶိတ်ႉ တူၵ်းသႂ်ႇၼင်ႇၽၢတ်ႈ 11 ၸိုဝ်ႈမႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉလူင်းမိုဝ်းႁဵတ်းႁႅၵ်ႈ ၶႅမ်ႉလီၼႃႇၶႃႈ။ ယုၵ်ႉၸိုဝ်ႈဝႃႈ သိၵ်ႉတိယုၵ်ႉ ယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇ ပွင်ႇဝႃႈ ၶၢႆႉတီႈယူႇတီႈၵိၼ် ၶပ်းၶူဝ်းၵုၼ်ႇမႂ်ႇ လႆႈလီၶႃႈ။ ပၢႆပေႃးပဵၼ်ဝၼ်းမႁႃႇသလေႃးၵ တေၸႃႉႁဵတ်းႁႅၵ်ႈယဝ်ႉ တေလီတေမျၢတ်ႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီး သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ ပဵၼ်ဝၼ်းႁူဝ်ၶဝ်ႈ တၢင်းၼုမ်ႇတၢင်းထဝ်ႈ တေႃႇလူတ်ႉလႃးၵႃးၶီႇ ဢုၵ်ႉၸႃႇပိၵ်ႉၸေး ၽူဝ်မေး သိုဝ်ႉလူတ်ႉလႃးၵႃးၶီႇ လႆႈလီၶႃႈ မိူဝ်ႈၽုၵ်ႈၼႆႉၼေႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းလႄႈ လဵင်ႉၸဝ်ႈတီႈၸဝ်ႈတၢင်းၵေႃႈ လႆႈလီၼႃႇဢေႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း တီႈပဵၼ်ၽွၼ်းလီမင်ႇၵလႃႇ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ လႆႈယူႇလူၺ်ႈတၢင်းယူႇလီ လႆႈယူႇလူၺ်ႈတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ။ ၶေႃႈယွၼ်းသူးတွင်း ထိုင်သၼ်ႇတၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈၵမ်ႉထွၵ်ႈ တေႃႇပုတ်ႉထသႃႇသၼႃႇ ႁႂ်ႈႁိုင်ပိူင်သႂ်ၵႂႃႇ တေႃႇပေႃးထိုင် 5000 ပီ မိူင်းပီႈၼွင်ႉတႆး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၵူႈၸဝ်ႈၵူႈပႃး ၶိုၼ်ႈယႂ်ႇတူဝ်းတွၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႇ သြႃႇထွၵ်ႇ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼုမ်ႇၼုမ်ႇႁၵ်ႉဢွၼ်ႇ ပီႈသၢဝ်ၼေႃႈ။